dhammaṃ pūjemi. ၶေႃႈတီႈၶႃႈ ၵုင်ႇၸဝ်ႈႁူၵ်းပႃး ၽြႃးပဵၼ်ၸဝ်ႈမျၢတ်ႈၼႆႉ တူဝ်ၶႃႈၵူဝ်ယမ် ၶုပ်ႉဝႆႈသေလႄႈ ပၢင်းတၢင်ႇၼိူဝ်လူဝ်ႇ ပိုင်ႈဢိင်ၵိူဝ်းလီ တီႈၶႃႈယဝ်ႉဢေႃႈ။ Saṅghaṃ pūjemi. ၶေႃႈတီႈၶႃႈ ၵုင်ႇၸဝ်ႈၵဝ်ႈပႃး ဢရိယသမုၵ်ႉတိသင်ႇၶႃႇ တုၵ်ႉၶပတိ ၽြႃးပဵၼ်ၸဝ်ႈမျၢတ်ႈၼႆႉ တူဝ်ၶႃႈၵူဝ်ယမ် ၶုပ်ႉဝႆႈသေလႄႈ ပၢင်းတၢင်ႇၼိူဝ်လူဝ်ႇ ပိုင်ႈဢိင်ၵိူဝ်းလီ တီႈၶႃႈယဝ်ႉဢေႃႈ။ သႃႇထု သႃႇထု ၸဝ်ႈသႃႇထု။ ဢေႃႈ တီႈၶႃႈ ဢေႃႈ တီႈၶႃႈ ၼႆႉၵေႃႈ ၶေႃႈတွၼ်ႈထိုင်မႃး မိူဝ်ႈၼႆႉၶႃႈ ၵေႃႈဝႃႈ လိူဝ်သိပ်းဝၢႆးလွင်ႈမႃး 8 ဝၼ်း တင်းၸဵတ်းဢၼ်ၼႆႉၶႃႈ။ မိူဝ်ႈၼႆႉ မႅၼ်ႈၵႂႃႇဝၼ်းပုတ်ႉၶႃႈၼေႃႈ။ ၼႃႇ ၸႂ်ႈဝႆႉ မႅၼ်ႈၵႂႃႇဝၼ်းပုတ်ႉ ဢႃႇၶႃႇၵေႃႈလီ ပီၵေႃႈမျၢတ်ႈ ၼၵ်ႉၶတ်ႉၵပၢတ်ႈ တုယႃႇ မိူဝ်ႈၼႆႉၵေႃႈ သမ်ႉပဵၼ်ဝၼ်းသိၼ်ဝၼ်းထမ်းၶႃႈ ဝၼ်းမီးမင်ႇၵလႃႇလီလူင် ဝၼ်းႁူင်ႇဝၼ်းႁၢင်ႈ ဝၼ်းဢၼ်ႁဝ်းၶႃႈ တင်းမူတ်းတင်းသဵင်ႈ ဝၼ်းဝၼ်း မွၵ်ႇယႃႈၶဝ်ႈပႅၵ်ႇ လူႇလွင်းပွင်ဝၢင်း တီႈၶႃႈ ၵူႈၵေႃႉၵူႈၵူၼ်း ၵူႈထဝ်ႈၵူႈယိင်းၵူႈၸၢႆးၶႃႈ ဝၼ်းလူႇလွင်းပွင်ဝၢင်း ႁဝ်းၶႃႈယုၵ်ႉတၢင်ႇၼိူဝ်ႁူဝ် လူႇလွင်းပွင်ဝၢင်း ယုၵ်ႉတၢင်ႇၼိူဝ်ႁူဝ် ၼိူဝ်ႁူဝ်ၼိူဝ် ယုၵ်ႉတၢင်ႇၼိူဝ်ႁူဝ်သေလႄႈ ၶုပ်ႉၶဝ်ႇၵႃႇဝ သႃႇထု သႃႇထု ဢဝ်တင်းမွၵ်ႇယႃႈၶဝ်ႈပႅၵ်ႇသေလႄႈ ဝႆႉသႂ်ႇၼႂ်းပၢတ်ႈ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ၸူဝ်ႈယၢမ်းႁဝ်းၶႃႈ မေႃလႃႈ မေႃၵႂႃႇ မေႃပႆ မေႃမႃး မေႃတေပတိသၼ်ႇထေႇယူႇၼႆႉ ႁဝ်းၶႃႈႁႂ်ႈလႆႈ ၵိူတ်ႇၼူၵ်ႉထူပ်းၺႃး သႃႇသၼႃႇမုၼ်ၶမ်း ၽြႃးပဵၼ်ၸဝ်ႈႁဝ်းၶႃႈ ၵူႈၸၢတ်ႈၵူႈပၢၼ် သေယဝ်ႉၵႃႈ ၸၢတ်ႈဢၢၼ်ႇပၢၼ်လႂ်မႃးၵေႃႈ ႁဝ်းၶႃႈသူးတွင်းဝႆႉ သူးတေႃႇၵွင်းၼႃႇ ႁဝ်းၶႃႈ ၸွင်ႇႁႂ်ႈလႆႈတွင်းၽေႃႇၶႃႈ။ သူးတေႃႇဢမ်ႇၵွင်းၵေႃႈ ယႃႇပေႁႂ်ႈလႆႈတွင်းၽေႃႇၶႃႈ။ ဢဝ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈ ၸၢတ်ႈၼႃႈပၢၼ်ၼိုင်ႈ သူးတေႃႇမျၢတ်ႈ ႁႂ်ႈလႆႈၼႃႈတေႃႇ၊ သူးတေႃႇဢမ်ႇမျၢတ်ႈ ယႃႇပေႁႂ်ႈလႆႈၼႃႈတေႃႇ။ ႁဝ်းၶႃႈတၵႃႇတင်းသဵင်ႈ ယွၼ်းသူးဝႆႉ ၸိူင်ႉၼင်ႇၼႆတီႈၶႃႈၼေႃႈ။ ၽွင်းယၢမ်းလဵဝ်ၼႆႉ သႃႇသၼႃႇၽြႃးပဵၼ်ၸဝ်ႈႁဝ်း ႁွတ်ႈထိုင် 2567 ဝႃႇ ဢႃႇၶႃႇပုၼဵတ်ႉ ပီတႆး 1386 ၶု မႅၼ်ႈယူႇၼႂ်းဝတ်ႉသၼ်ႇတဢုတု ၼႃႈတီႈၶုၼ်ၽူၼ်ၶုၼ်လူင်ၶဝ်ၸဝ်ႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်သေလႄႈ ယၢမ်းလဵဝ်ၼႆႉ ၵွပ်ႈပိူဝ်ႈ ၸူဝ်ႈဢၼ်ၼႂ်းသႃႇသၼႃႇၽြႃးပဵၼ်ၸဝ်ႈႁဝ်း ယင်းတိုၵ်ႉၶိုၵ်ႉႁိူင်းပိူင်းလႅင်းယူႇၼႆႉ ႁဝ်းၶႃႈတင်းသဵင်ႈ ယႃႇပေႁႂ်ႈလႆႈသဝ်ႈ ယႃႇပေႁႂ်ႈလႆႈမွင် ႁႂ်ႈလႆႈထိုင်ပွင်ၵၢၼ် တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ ႁႂ်ႈဢလူဝ်ႇပေႉဝႃႉ သူႉတႅင်မိူဝ်ႈလႂ်ၵေႃႈႁႂ်ႈယႃႉ တႃႉတႅင်မိူဝ်ႈလႂ်ၵေႃႈႁႂ်ႈဢွၵ်ႇ သွင်ႇတႅင်ၸိူင်ႉၵေႃႈႁႂ်ႈမျွၵ်ႈ ႁဝ်းၶႃႈသူးယွၼ်းဝႆႉ မိူၼ်ၼင်ႇ သထေးလူင်ႁႃႈၸဝ်ႈ ၶဝ်ႈၼမ်ႉငိုၼ်းၶမ်း လူယႃႇသဵင်ႈ ၵိၼ်ယႃႇသဵင်ႈၼႃႇ လူယႃႇသဵင်ႈ ၵိၼ်ယႃႇသဵင်ႈ ႁႂ်ႈပေႃးလႆႈၵႂႃႇႁွတ်ႈ တီႈတဵင်ႈၶေႇမႃႇ မိူဝ်ႈ ထိုင်တီႈတဵင်ႈၶေႇမႃႇ မိူၼ်ၼင်ႇ ဢႃႇၶႃႇႁဝ်းၶႃႈ လူလွင်းပွင်ဝၢင်း ယိူင်းသူးတွင်းဝႆႉ ၵူႈၵေႃႉၵူႈၵူၼ်းၶႃႈ ႁႂ်ႈလႆႈႁွတ်ႈထိုင် ၶေႇမႃႇ ဝဵင်းသႅင်ဝဵင်းၶမ်း ယႃႇႁၢင်ႉယႃႇႁၢၵ်ႈ ယႃႇၵႃႈယႃႇၵၢင်ႈ ႁႂ်ႈလႆႈမိူၼ်ၼင်ႇၶဝ် သူးတွင်းလၢင်းဝႆႉသေၵမ်းတီႈၶႃႈ။ လိူဝ်သေၼႆႉဢမ်ႇၵႃး သိင်ႇလႂ်ၵေႃႈ ၸင်ႇလႆႈမီးတၢင်း ပေႃႈလူင်ပွၵ်ႈမႃး ၶိင်းၸွမ်းမူၺ်းႁဝ်းၶႃႈ မႄႈလူင်ယူႇႁဝ်းၶႃႈသေဢမ်ႇၵႃး ဢိၵ်ႇဝႃႈ ႁဝ်းႁႃးၸဝ်ႈၶႃႈ တင်းမူတ်းတင်းသဵင်ႈ ၸင်ႇမီးတၢင်းပေႃႈႁဝ်းၶႃႈ မူဝ်းသွၵ်ႇ ၽေႃႇသီႇမီးၸဵမ် ၸဝ်ႈတႃႇၼ ၸဝ်ႈသႃႇၵ ဢွမ်ႈၽွမ်ႉၽဵင်ႇၵၼ် ၵူႈႁေႃၵူႈႁိူၼ်း ၸူးၵၼ်မႃး ပႃးၵၼ်တဝ်ႈ ဢွၼ်ၵၼ်ၶဝ်ႈႁဵတ်း ပီႈၼွင်ႉၼႂ်းမူတ်ႇ မူတ်ႇလႄႈ ပီႈၼွင်ႉၶဝ်ၵေႃႈ ယိၼ်းၶႃႈ ပီႈၼွင်ႉၼႂ်းမူတ်ႇၶဝ် ၸဝ်ႈၵူႈႁေႃၵူႈႁိူၼ်း ဢွၼ်ၵၼ်ၶဝ်ႈႁဵတ်း ဝေႇယႃႇဝဵတ်ႉၸ ထႃႇၼမိူဝ်ႈၸဝ်ႉ ၸဝ်ႈၵေႃႈလႆႈလူႇလႆႈတၢၼ်းဢဝ် တီႈၶႃႈသွင်ပေႃႈလူင် လႆႈၵၢပ်ႈပဵၼ်ၽြႃးပဵၼ်ၸဝ်ႈဢဝ် လိူဝ်သေၼၼ်ႉဢမ်ႇၵႃး လႆႈၵၢပ်ႈပႃးသွင်ပၢၼ်းရႁၢၼ်းသင်ႇၶႃႇၶႃႈ။ လိူဝ်သေၼၼ်ႉၵေႃႈ သမ်ႉယိူင်းဢၢၼ်း တႃႇပဵၼ်မႄႈယူႇမူၺ်ႉ တူၺ်းတူၺ်းပႃး ပေႃႈသိၼ်မႄႈသိၼ် ႁႂ်ႈပေႃးလႆႈၵိၼ်ၵုမ်ႇၼႂ်းတွင်ႉ တဵမ်တီႈပီႈၼွင်ႉ ၵွင်ၸုမ်ႇ ႁႂ်ႈပေႃးလႆႈလဵင်ႉလူမ်ႈတူမ်ႈပွႆႇ ပေႇပႃး ပေႇပုင်ႇၵၼ်ၼၼ်ႉၵၼ်ၼႆႉ ႁႂ်ႈလႆႈၶၢမ်ႇၸၢင်ႇၸႃး ဢၵျူဝ်းလူင်ၵျီးငႃးပႃး ဢၵျူဝ်းလူင်ၵျီးသေႇပႃး ၸဝ်ႈတႃႇၼပိူၼ်ႈ ဢၼ်လႆႈၵုသူဝ်ႇထၢင်ႇၵၼ်ၸႃးၸႃး ၸၢတ်ႈၼႆႉၸၢတ်ႈၼႃႈတီႈၶႃႈၼေႃႈ။ ၵွပ်ႈဝႃႈ ႁဝ်းၶႃႈ တေယူႇတေတၢၼ်းၼႆလႄႈ ယၢမ်းလဵဝ်ၼႆႉ ၸင်ႇမီးတၢင်းၼမ်ႉၸႂ် ၵုၵ်ႉၸရႆႈ ၶႆႈၸႂ်ဝူၼ်ႉႁွတ်ႈထိုင်ပႃး ယၵ်ႉၶယၵ်ႉၶီႇ ပီႈၼွင်ႉၶဝ်ၸဝ်ႈ ၽီပၵ်းလိူဝ်ၽၵ်းၵွင်ၵၢင်ႇ ၵၢင်ႁၢဝ် ၸဝ်ႈသူႇရိယၶုၼ်ဝၼ်း ၸဝ်ႈၸၼ်ႇတိမႃႇ ၶုၼ်လိူၼ် ၶုၼ်လၢဝ် ၶုၼ်မၸူး ယူႇၵၸူး ဢႃႇၵႃႇၵၸူး တေႇဝႃႇ ဢိၼ်ႇတႃႇ ၶုၼ်သိၵျႃးမၼ်း 33 ၸဝ်ႈ ၽူႈၶဝ်ႈၸတုလေႃးၵပလႃႇ ဢိၵ်ႇပႃႇပၢင်းပႃႇ တေမၼ်းၸဝ်ႈပႂ်ႉမူၺ်ႇတေႃႇထၢတ်ႈၸႅတ်ႈၶဝ်ၸဝ်ႈ ၸဝ်ႈပႂ်ႉပရိထမ်းတေႃႇ ပီႇတၵသၢမ်ၵွင် ၸဝ်ႈၵွင်ဝၢၼ်ႈၵွင်မိူင်း ၸဝ်ႈပႂ်ႉႁၢင်ႈပႂ်ႉႁေႃ ပႂ်ႉဝၢၼ်ႈပႂ်ႉမိူင်း ဢိူင်ႇယွင်းဝၢၼ်ႈၼႃး ၸဝ်ႈၼွၵ်ႈသႃလႃး ၵၢင်ႇၵျွင်းၶွင်သႅင်ႁိူၼ်းယေး ဢုသႃႇပေႇၸေႇ ၼမေႃးတသ်ႉသေၼၼ်ႉ ၽိတ်ႈသဵင်ပၢင်သဵင်ၶႃ မႃးလူင် ႁူမ်ႈသႃႇထု ဢၼုမေႃးတၼႃႇ ၶၢမ်ႇဢဝ်ၵုသူဝ်ႇဢၵျူဝ်း လိူဝ်သေၼႆႉ ဢမ်ႇၵႃး ယွၼ်းလႆႈၽိတ်ႈပၢဝ်ႇ ႁွင်ႉႁႃပႃး ႁွင်ႉပႃး တေမၼ်းၸဝ်ႈတီႈၸဝ်ႈတၢင်းႁဝ်းၶႃႈ ၸဝ်ႈဝၢၼ်ႈၸဝ်ႈမိူင်းႁဝ်းၶႃႈ ၸဝ်ႈပေႃႈၼမ်ႉတီႈၵိၼ် ၸဝ်ႈပေႃႈလိၼ်တီႈယူႇ ၸဝ်ႈမႃႇႁိၼ်လုၵ်ႈၼႃ ၸဝ်ႈမႃႇၽႃႇရုယႃႇ ၸဝ်ႈပႃႇၽိူင်း ၸဝ်ႈမိူင်းၼႆႉ ၸဝ်ႈပႃႇမႆႉသႅၼ်ၼမ် ၸဝ်ႈလႆႈၶမ်းၵူႈလုၵ်ႈ ၵူႈၸဝ်ႈၵူႈတူၼ်ၵူႈပႃး ၽိတ်ႈသဵင်ပၢင်သဵင်ၶႃ မႃးလူႇသႃႇထု ဢၼုမေႃးတၼႃႇ ၶၢမ်ႇဢဝ်ၵုသူဝ်ႇဢၵျူဝ်းသေလႄႈ ၸွင်ႇၵႆႉပွၵ်ႈဝၢႆႇၵၢၼ်ႇ ၶိုၼ်းတၢင်းၽႂ်မၼ်း ၽိတ်ႈသဵင်ပၢင်သဵင် တေဢဝ်မိူင်းငၢႆးလူင် ဢွၵ်ႇသုင်ဢဝီႇၸိ ၶိုၼ်ႈမိူဝ်းၸၢတ်ႈတီႈမိူင်းသၢင်ႇဢႅတ်ႉၵၼိတ်ႉထႃႇ ၶႃႈႁဝ်းယူႇတီႈၼႆႈလႄႈ ၼိမၼ်ႇတၼ ၵႃႇရဝႃႇ ၽိတ်ႈပၢင်ၵၢၼ်ႇ မႃးၸဝ်ႈမႃးမႃး မႃးတီႈပၢင်ၺၢၼ်ႇတြႃး ယၢမ်းၼႆႉမႃး ႁူမ်ႈဢဝ်ၵုသူဝ်ႇယႂ်ႇ မီးတီႈၸွင်ႇယႃႇပိၶႃႈ။ ၽၼ်ႇတေႇ ၽၼ်ႇတေႇ ၼႃႇၼႃႇဝၼ်ႇၼႃႇၼိ ဢိမႃႇၼိ ပုတ်ႉထႃႇၼိ ၸ တေမ ပူႇၸေမ ဢိတမေ ပုင်ႇၺင်ႇ ၼိပ်ႉပႃႇၼသ်ႉသ ပေႇၸိယေႃးတု။ သႃႇထု သႃႇထု ၸဝ်ႈသႃႇထု။ ဢေႃႈၶႃႈ ႁဝ်းၶႃႈ မႃးၵၼ် ပူႇၸေႃႇၵၼ်တေႃႇ ယႃႇၼႃႇၺႃႇ တေႃႇတၢင်းသၢမ်သီႇ ပဵၼ်မႃး တင်းမူတ်းတင်းသဵင်ႈ သေၵမ်းတီႈၶႃႈဢေႃႈ။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈ တူဝ်ႁဵတ်းသူပ်းဝႃႈ ၸႂ်ၵမ်ႇပဵၼ်ၵၢၼ် တူဝ်ၸႂ်ၶိုၼ်ႈမိူဝ်း လမ်းလင်မဝ်သၢင်မဝ်ၸႅင်ႈ ဢပျႃႇလၢႆယူႇၸိူဝ်းၼၼ်ႉ ဢၵျူဝ်းပုၼ်ႈတႃႇတေပႃးၶဝ်ႁၢႆ ယၢမ်းၼႆႉ တမ်ႈတီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၵႃႇတိယတၼႃႇၺႃႇ ၸဝ်ႈသၢမ်ပိူင်ၸိူဝ်းၼၼ်ႉ ထႃႇမယံ ၵူႈၵႂၢမ်းႁူဝ်ၵူမ်ႈတေႃႇ ပူႇၸေႃႇ ၵူႈၵၢင်ဝၢင်းဝႆႉ ႁႂ်ႈလႆႈ ၵူၼ်းထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ် ၵူႈၶဝ် ယုၵ်ႉမိုဝ်းၶိုၼ်ႈတၢင်ႇ တၢင်းၽၢင်သီႇသေ ဝၼ်းတေ ၼမေႃး ယွၼ်းၵၼ်ၵေႃႈ ဝႆႈတီႈၶႃႈယဝ်ႉ။ သႃႇထု သႃႇထု။ ပုတ်ႉထၵႃႇရဝေႃးသ ထမ်ႇမၵႃႇရဝေႃးသ သင်ႇၶၵႃႇရဝေႃးသ ပူႇၸႃႇၸ ပူႇၸႃႇယ ၼမေႇတမင်ႇၵလမုတ်ႉတမင်ႇ ၼႆ သင်လူၺ်ႈ ဝၼ်းမိူဝ်ႈၼႆႉ ႁွတ်ႈထိုင်မႃး လိူၼ် 10 လွင်ႈ 8 ၶမ်ႈ ဝၼ်းသိၼ် ဝၼ်းထမ်း ၼႂ်းဝၢၼ်ႈၼႂ်းသၢင် ၼႂ်းပီသႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈ 2567 ၼႆ သမ်ႉၼၼ်ႉ ၽဵင်ႇထုင်း ႁဝ်း ၼႂ်းဝၢၼ်ႈပဵင်းလူင် ပေႃးဝႃႈထိုင်မႃး ၼႂ်းဝၢၼ်ႈၼႂ်းသၢင် ၼင်ႇႁိုဝ်ပေႃးတေလႆႈ လဵင်ႉလူသၢၵ်ႈၵႃႉ ၵၢပ်ႈသွမ်းၼႆလႄႈ ဢၼ်ပဵၼ်ပေႃႈလူင် ၼႃႈၶိၼ်း ၸွမ်းမွႆး ႁူမ်ႈလူၺ်ႈ မႄႈလူင်ယွင်ႁဝ်းၶဝ်ၼႆၵေႃႈ တိုၵ်းတူၼ်းသူႈသူၼ်း ပၵ်ႉၵႃႇတုၶႃႇ ဢၼ်ပဵၼ်ဝတ်ႉထုငိုၼ်းတွင်းသႅင် တႃႇတေလႆႈမႃးၵၢပ်ႈသွမ်း ၽြႃးပဵၼ်ၸဝ်ႈ ၵၢပ်ႈသွမ်းသင်ႇၶႃႇၸဝ်ႈ သဵင်ႈၵႃႈ လဵင်ႉလူၸႃႇၵ ဢၼ်ပဵၼ်ပေႃႈသိၼ်မႄႈသိၼ်ႁဝ်းၶဝ် ဢၼ်လႆႈမႃးၵျၢင်ႉၵမ် သိၼ်ဢုပ်ႉပုၵ်ႈသိၼ်ပႅတ်ႇၼႆလႄႈ ၸင်ႇလႆႈၶတ်းသၢင်ႈႁွင်ႈၶွင် ၵူႈပီၵူႈဝႃႇသေယဝ်ႉၵႃႈ ယၢမ်းလဵဝ်ၼႆႉၼႆၵေႃႈ ၸင်ႇႁႃလူဝ်ႇတႃႇၼသေၼႆႉသေ လႆႈမႃးလူႇမႃးတၢၼ်းသဵင်ႈၵႃႈ ၼႂ်းသိၼ်ၼႆႉၼႆၵေႃႈ တူၵ်းၺႃးၼႂ်းမူတ်ႇႁူၵ်း တႃႇတေႁဵတ်းပဵၼ်ဝေႇယႃႇဝိတ်ႉသ တႃႇတေမႃးလဵင်ႉလူ ၸႃႇၵ ပေႃႈသိၼ်မႄႈသိၼ်ႁဝ်းၶဝ်ၼႆၵေႃႈ ႁႂ်ႈပဵၼ်ပေႃးလီတႃႇၼ ၵုသူဝ်ႇ တၵႃႇသတႃႇႁဝ်းၶဝ် ၼႂ်းဝၢၼ်ႈပဵင်းလူင် တင်းမူတ်းတင်းသဵင်ႈ တၵႃႇသတႃႇႁဝ်းၶဝ် ၼႂ်းမူတ်ႇႁူၵ်းတင်းသဵင်ႈၼႆၵေႃႈ ႁႂ်ႈမီးလွင်ႈတၢင်းမင်ႇၵလႃႇ ၵူႈၶိင်ႇၵူႈၶၢဝ်းၵူႈၶၢဝ်းၵူႈယၢမ်း ၽီဢၼ်ၽီႁၵ်ႉၵူၼ်းဢၼ်ၵူၼ်းႁၵ်ႉ ၽီဢၼ်ၽီမဵတ်ႉတႃႇၵူၼ်းဢၼ်ၵူၼ်းမီးမဵတ်ႉတႃႇ မီးၸူၵ်ႈမီးလၢပ်ႈ မီးလွင်ႈတၢင်းၶိုၼ်ႈယႂ်ႇမႂ်ႇသုင် တူဝ်တွင်းၵႃႈဝၼ်းတႃႇမိူဝ်းၼႃႈသဵင်ႈၵႃႈ ဝႃႈသင်ၵၢမ်ႇပၢၼ်ပဵၼ်လွတ်ႈပီႇသီႇပႃး ၵဝ်ႈမုၼ်သၢမ်ပႃး ယၢင်ႇသူႇႁႃႈပႃး မီးပတိတြႃးသီႇပႃး မျၢတ်ႈသၼတြႃးႁႃႈပႃး ထမ်ႇသီႇပႃး ဝႃႈသူင်ႇပဵင်းမုၵ်ႉသဝႃႇ ၵျၢမ်ႇမသႃႇ 32 ဢၼႃႇယေႃးၵႃႇ 96 သႃႇၵႃႇ မီးလူင်မူႇ 100,000 ပိူင် ၸိူဝ်းၼၼ်ႉၼႆၵေႃႈ ႁဝ်းမီးၼႃႈၵၢတ်ႈၵၢၼ် ယွၼ်းတူၺ်းၵႂၢမ်းမုၼ်သႅၼ်း သႅၼ်းသုမ်ႇပုင်ႇၸႂ်လႆႈ ႁႂ်ႈလႆႈယူႇလူၺ်ႈတူဝ် ၵတ်းယဵၼ်သိူဝ်းသႃႇ ၸႂ်ၵတ်းယဵၼ်သိူဝ်းသႃႇ ထၢင်ႇႁၢင်ႈပွင်ႁဵတ်းပွင်ႁႃ လေႃးၵီႇဢုသႃႇ လေႃးၵုတ်ႉတရႃႇ ဢေႃးသႃႇ လေႃးၵီႇပိၺ်ႇၺႃႇ လေႃးၵုတ်ႉတရႃႇပိၺ်ႇၺႃႇ လေႃးၵီႇၶျၢမ်းသႃႇ လေႃးၵုတ်ႉတရႃႇၶျၢမ်းသႃႇ ပီႈယႂ်ႇလၢၼ်မႆႈ ၵူၼ်းယႂ်ႇလၢၼ်မႆႈ သၢႆးယႂ်ႇလၢၼ်မႆႈ တၢင်းမႆႈႁႂ်ႈယၢၼ် တၢင်းၽၢၼ်ႁႂ်ႈၵၢတ်ႇ တၢင်းမႆႈႁႂ်ႈမႃး သီႇဝႃႇၶျၢမ်းသႃႇ ၼင်ႇၵႃႈလူဝ်ႇယႃႇတွင်းတႆး သႃႇသႃႇယႃႇၵၢင်တွင်းႁူဝ်ၸႂ် ၶႃႈလႆႈၵေႃႈ ပဵၼ်ၵေႃႈမီးသေၼၼ်ႉ ႁႂ်ႈပျေႉၸုမ်ႇတဵမ်တင်းသဵင်ႈလႄႈ ႁႂ်ႈလႆႈယူႇလူၺ်ႈ ဢႃႇယုဝၼ်ႇၼ သုၶ ပလ ပတိပၼ်ႇၼ ဢႃႇယုတြႃးလူင်ႁႃႈပႃး ႁႂ်ႈလႆႈမဵတ်ႉတႃႇ သတ်ႉတႃႇ သႃႇၵ ပိၺ်ႇၺႃႇ ဢိတိ ဢုပပႃႇ ဢုသႃႇ သူႇတေႃႇၶွင်တြႃး သိပ်းပႃးသေလႄႈ ပေႃးထိုင်မႃး ဢၼ်မႃး ၽဝသႃႇသုသႃႇသဵင်ႈ ဝၢႆးလိုၼ်းမိူဝ်းၼႃႈၼၼ်ႉၼႆၵေႃႈ ဢွၼ်ၵၼ်ႁူႉပဵၼ်ၼေႃႈ တြႃးႁူႉတြႃးၼိပ်ႉပၢၼ်ႇတြႃးၼႆႉၼၼ်ႉ ယႃႇႁၢင်ႈယႃႇႁၢၵ်ႈယႃႇၶၢတ်ႈယႃႇၶၢမ်ႇၵၼ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈသေၵမ်း ဢူၺ်းတႃႉၼေႃႈ။ သႃႇထု သႃႇထု သႃႇထု။ ဢေႃႈ တီႈၶႃႈႁဝ်းၶႃႈ ယင်းလႆႈႁပ်ႉၶၢမ်ႇသၼႃႇ ၵုင်ႇပဵၼ်ႇတႃႉ သိၼ်သၢင်ႇၵၢၼ်ငၢမ်းမႃး တၢမ်ႇတီႈမွၵ်ႈ သွင်ႁူဝ်သီႇပဵၼ်ႇ တင်းမူတ်းတင်းသဵင်ႈသေၵမ်း တီႈၶႃႈႁဝ်း။ ဢေႃးၵႃႇသ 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 ဢႁံ ၽၼ်ႇတေႇ တိသရၼေႇၼ သႁ ပဵၼ်ႇၸ သီႇလံ ထမ်ႇမယႃႇသႃႇမိ ဢၼုၵ်ႉၵတဝႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပဵၼ်ႇၸ သီႇလံ ထမ်ႇမယႃႇသႃႇမိ ဢၼုၵ်ႉၵတဝႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပဵၼ်ႇၸ သီႇလံ ထမ်ႇမယႃႇသႃႇမိ ဢၼုၵ်ႉၵတဝႃႇ သီႇလံ တေႇထ မေႇ ၽၼ်ႇတေႇ။ ယမ် ႁံ ဝတႃႇမိ တဝ တေႇထ ဢမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ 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 ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ႇပိ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ႇပိ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ႇပိ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ႇပိ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တတိယမ်ႇပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ တတိယမ်ႇပိ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ တတိယမ်ႇပိ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တတိယမ်ႇပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ တတိယမ်ႇပိ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ တတိယမ်ႇပိ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တိသရၼၵမနံ ပရိပုၼ်ႇၼံ ၼမႃႇမိ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢတိၼ်ႇၼႃႇတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢတိၼ်ႇၼႃႇတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ သုရႃႇမေႇရယမၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ သုရႃႇမေႇရယမၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢိတံ မေႇ ပုၺ်ႇၺံ။ ဢိတံ မေႇ ပုၺ်ႇၺံ။ ဢႃႇသဝၵ်ႉၶယံ။ ဢႃႇသဝၵ်ႉၶယံ။ ဝႁံ ႁေႃးတု။ ဝႁံ ႁေႃးတု။ ဢိတံ မေႇ တႃႇၼံ။ ဢိတံ မေႇ တႃႇၼံ။ ဢိတံ မေႇ သီႇလံ။ ဢိတံ မေႇ သီႇလံ။ ၼိပ်ႉပႃႇၼသ်ႉသ ၼိပ်ႉပႃႇၼသ်ႉသ ပၸ်ႉၸယေႃး ပၸ်ႉၸယေႃး ႁေႃးတု။ ႁေႃးတု။ ဢိမႃႇၼိ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ သႃႇထုၵံ ကတဝႃႇ ပမႃႇတေႇၼ သမ်ႇပတေႇထ။ သႃႇထု သႃႇထု သႃႇထု။ ၽၼ်ႇတေႇ ၽၼ်ႇတေႇ ဝႃႈတေၸဝ်ႈတီႈၶႃႈၼႆႉ ႁိုဝ်တေၵိၼ်ၵႃႈႁိုဝ် တေလႆႈၵႃႈယၢင်ႇ တေၽၢၼ်တၵေႃး ဢုပႃႇဝတႃႇၼမ်ႇ ႁႂ်ႈမၼ်းတူၵ်းတၢမ်ႇၵႆသေ တီႈႁႄႈဝၢၼ်ႈမိူင်းတိူင်းၵႃး ဢိူင်ႇယွင်ႈဝၢၼ်ႈၼႃး ႁိူၼ်းယေး ဢုတ်ႉၸႃႇ ပဵၼ်ၸိူဝ်းတင်းမူတ်းတင်းသဵင်ႈၼၼ်ႉ ႁဝ်းၶႃႈတၵႃႇတင်းသဵင်ႈ ယွၼ်းႁႂ်ႈမႃးဢဝ်ပရိယတ်ႉတႃႇ တေႃႇၵမ်ယၢင်ႇ ၶႅၼ်းတေႃႈ ၸဝ်ႈၶဝ် ထုၵ်ႇဢွၵ်ႇမွၵ်ႇၶေႃး ႁႂ်ႈႁဝ်းၶႃႈ ပေႃးလႆႈပၢၼ်ၵႂႃႇႁူဝ်ၼႃႈ ပရိယတ်ႉတႃႇ ၵႃႇထႃႇ တေႃႇၽြႃးပဵၼ်ၸဝ်ႈၼၼ်ႉ ႁဝ်းၶႃႈ ယွၼ်းႁႂ်ႈပၢၼ်ၵႂႃႇႁူဝ် ဝိၺ်ႇၺႃႇသတႃႇဝႃႇ ၽီလႄႈၵူၼ်း ၵႃႈတင်းသဵင်ႈ ၼႆၶႃႈ။ သႃႇထု သႃႇထု သႃႇထု။ Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Ye santasantacittā tisaraṇasaraṇā, ettha lokantare vā, bhummā bhummā ca devā, guṇagaṇagahaṇabyāvaṭā sabbakālaṃ. Te āyantu devā varakanakamaye, merurāje vasanto santo santosahetuṃ, munivaravacanaṃ sotumaggaṃsamaggaṃ. Sabbesu cakkavāḷesu yakkhā devā ca brahmano, yaṃ amhehi kataṃ puññaṃ sabbasampattisādhakaṃ. Sabbe dhammānumoditvā samaggā sāsane ratā, pamādarahitā hontu ārakkhāsu visesato. Sāsanassa ca lokassa vuḍḍhī bhavatu sabbadā, sāsanampi ca rakkhantu devā rakkhantu sabbadā. Satte hontu sukhī sabbe parivāre attano, anīghā sumanā hontu saha sabbehi ñātibhi. Rājato vā corato vā, manussato vā amanussato vā, aggito vā udakato vā, pisācato vā khāṇukato vā, kaṇṭakato vā nakkhattato vā, janapadarogato vā asaddhammato vā, asandiṭṭhito vā asappurisato vā, caṇḍahatthiassamigagoṇakukkuraahivicchikamaṇisappadīpe acchataracchasūkaramahiṃsayakkharakkhasādī, nānābhayato vā nānārogato vā nānāupaddavato vā ārakkhaṃ gaṇhantu. ယံ maṅgalāni taṇhapaccayā sussatevakā, sattānaṃ natthigacchantyātha tesañca maṅgalaṃ. Desitaṃ devadevena sabbapāpavināsanaṃ, Sabbalokahitattha taṃ bhaṇāma he. Evaṃ me sutaṃ. Ekaṃ samayaṃ bhagavā sāvatthiyaṃ viharati jetavane anāthapiṇḍikassa ārāme. Atha kho aññatarā devatā abhikkantayā rattiyā abhikkantavā taṃ kevalakappaṃ jetavanaṃ obhāsetvā yena bhagavā tenupasaṅkami, upasaṅkamitvā bhagavantaṃ abhivādetvā ekamantaṃ aṭṭhāsi. Ekamantaṃ ṭhitā kho sā devatā bhagavantaṃ abhivadetvā ajjhabhāsi. Bho devā manussā ca maṅgalāni acintayuṃ, ākaṅkhamānā sotthānaṃ puremaṅgalamuttamaṃ. Asevanā ca bālānaṃ paṇḍitānañca sevanā, pūjā ca pūjanīyānaṃ etammaṅgalamuttamaṃ. Paṭirūpadesavāso ca pubbe ca katapuññatā, attasammāpaṇidhi ca etammaṅgalamuttamaṃ. Bāhusaccañca sippañca vinayo ca etammaṅgalamuttamaṃ. Etāni dinnāni katvāna sabbatthamaparājitā, sabbattha sotthiṃ gacchanti tampesaṃ maṅgalamuttamaṃ. Maṅgalasuttaṃ niṭṭhitaṃ. Yassānubhāvato yakkhā neva dassenti bhiṃsanaṃ, Yaṃ ceva vimuccanto rattindivamatandito, sukhaṃ supati sutto ca pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. Karaṇīyamatthakusalena yantaṃ santaṃ padaṃ abhisamecca, sakko ujū ca suhujū ca suvaco cassa mudu anatimānī, santussako ca subharo ca appakicco ca sallahukavutti, santindriyo ca nipako ca appagabbho kulesu ananugiddho. Na ca khuddaṃ samācare kiñci yena viññū pare upavadeyyuṃ. Sukhino vā khemino hontu sabbasattā bhavantu sukhitattā. Ye keci pāṇabhūtatthi tasā vā thāvarā vā anavasesā, dīghā vā ye va mahantā majjhimā rassakā aṇukathūlā, diṭṭhā vā ye va adiṭṭhā ye va dūre vasanti avidūre, bhūtā vā sambhavesī vā sabbasattā bhavantu sukhitattā. Na paro paraṃ nikubbetha nātimaññetha katthaci na kañci, byārosanā paṭighasaññā nāññamaññassa dukkhamiccheyya. Mātā yathā niyaṃ puttamāyusā ekaputtamanurakkhe, evampi sabbabhūtesu mānasaṃ bhāvaye aparimāṇaṃ. Mettañca sabbalokasmiṃ mānasaṃ bhāvaye aparimāṇaṃ, uddhaṃ adho ca tiriyañca asambādhaṃ averaṃ asapattaṃ. Tiṭṭhañcaraṃ nisinno vā sayāno yāvatāssa vitthānameto, etaṃ satiṃ adhiṭṭheyya brahmametaṃ vihāraṃ idhamāhu. Diṭṭhiñca anupagamma sīlavā dassanena sampanno, kāmesu vineyya gedhaṃ na hi jātu gabbhaseyya punaretīti. Mettasuttaṃ niṭṭhitaṃ. Itipi so bhagavā arahaṃ sammāsambuddho, vijjācaraṇasampanno sugato lokavidū, anuttaro purisadammasārathi satthā devamanussānaṃ buddho bhagavāti. Svākkhāto bhagavatā dhammo, sandiṭṭhiko akāliko ehipassiko opanayiko paccattaṃ veditabbo viññūhīti. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. Buddhaṃ sarantānaṃ dhammaṃ saṅghañca bhikkhavo, bhayaṃ vā chambhitattaṃ vā lomahaṃsona hessati. Yandunnimittaṃ avamaṅgalañca, yo cāmanāpo sakuṇassa saddo, pāpaggaho dussupinaṃ akantaṃ, buddhānubhāvena vināsamentu. Yandunnimittaṃ avamaṅgalañca, yo cāmanāpo sakuṇassa saddo, pāpaggaho dussupinaṃ akantaṃ, dhammānubhāvena vināsamentu. Yandunnimittaṃ avamaṅgalañca, yo cāmanāpo sakuṇassa saddo, pāpaggaho dussupinamakandhaṃ, saṅghānubhāvena vināsamentu. Dukkhappattā ca niddukkhā, bhayappattā ca nibbhayā, sokappattā ca nissokā, hontu sabbepi pāṇino. Ettāvatā ca amhehi sambhataṃ puññasampadaṃ, sabbe devānumodantu sabbasampattisiddhiyā. Dānaṃ dadantu saddhāya, sīlaṃ rakkhantu sabbadā, bhāvanābhiratā hontu, gacchantu devatāgatā. Sabbe buddhā balappattā, paccekānañca yaṃ lābhaṃ, arahantānañca tejena, rakkhaṃ bandhāmi sabbaso. Sabbe buddhā tejappattā, paccekānañca yaṃ tejaṃ, arahantānañca tejena, rakkhaṃ bandhāmi sabbaso. Sabbe buddhā balappattā, paccekānañca yaṃ balaṃ, arahantānañca tejena, rakkhaṃ bandhāmi sabbaso. Sabbe buddhā yasappattā, paccekānañca yaṃ yasaṃ, arahantānañca tejena, rakkhaṃ bandhāmi sabbaso. Sabbe buddhā sirippattā, paccekānañca yaṃ siriṃ, arahantānañca tejena, rakkhaṃ bandhāmi sabbaso. Sabbe buddhā iddhippattā, paccekānañca yaṃ iddhiṃ, arahantānañca tejena, rakkhaṃ bandhāmi sabbaso. Sabbe buddhā khemappattā, paccekānañca yaṃ khemaṃ, arahantānañca tejena, rakkhaṃ bandhāmi sabbaso. Sabbe buddhā jinappattā, paccekānañca yaṃ jinaṃ, arahantānañca tejena, rakkhaṃ bandhāmi sabbaso. Sabbe buddhā lābhappattā, paccekānañca yaṃ lābhaṃ, arahantānañca tejena, rakkhaṃ bandhāmi sabbaso. Sabbe buddhā jhānappattā, paccekānañca yaṃ jhānaṃ, arahantānañca tejena, rakkhaṃ bandhāmi sabbaso. Sabbe buddhā niccapattā, paccekānañca yaṃ niccaṃ, arahantānañca tejena, rakkhaṃ bandhāmi sabbaso. Sādhu, sādhu, sādhu. Bhante, bhante ဝၼ်းတီႈ ၸဝ်ႈႁဝ်းၶဝ် ပဵၼ်ၶၢမ်ႇသေၶႃႈၼေႃႈ။ ဢၼ်ပဵၼ်ၽူႈႁဝ်းၶႃႈ တၵ်ႉၵႃႇ ပေႃးဝႃႈ ဢဝိၸ်ႉၸႃႇ ၼႃႈတၢင်း ဢမ်ႇႁၼ်ၼမ်ႁဝ်း ႁဝ်းႁႃတၢင်းသိုဝ်ႈ တၢင်းမိူဝ်းဝဵင်းသႅင် တီႈဢၼ်ယၢၼ်ယၢၼ်လေႃးၵေႃႈ သပ်းၶေႃးတြႃး ၶမ်းၽြႃးသႅင်လၢဝ် ႁႂ်ႈပေႃးလႆႈၶီႇၵႃႇႁူဝ်ၸႂ် ၶီႇလႆႈၵုင်ႇၸၼ် ပတ်းၵၼ်ၵႂႃႇႁၼ်သေၼမ် ဢၼ်ပဵၼ်သုတ်ႉတၼ်ႇ ဢၽိထမ်ႇမႃႇ ၵျၢမ်းၵျၢမ်းၶမ်း ၶႅၼ်းတေႃႈ ယွၼ်းပိၼ်ႇယွၼ်းပၢၼ် ၸဝ်ႈသွၼ်ယၢမ်း ထမ်ႇမတေႇသၼႃႇ မဵတ်ႉတႃႇ ပေႇသိ တေႃႇပၼ် တေႃႇပၼ် ၵူၼ်းတၢင်ႇယႃႈ ပၼ်ႁႂ်ႈႁဝ်းၶႃႈ တင်းသဵင်ႈ ပေႃးထိုင် ပူႇထိုင်မႃး ၼႆၶႃႈ။ သႃႇထု သႃႇထု သႃႇထု။ သိၼ်ၼႆႉ တူၵ်းၺႃးၸဝ်ႈႁဝ်း ၸဝ်ႈသၢင်ႇၼႆႉၶႃႈ သေၼႃႇ လႆႈၺႃး တူၵ်းၺႃးသိၼ် 8 ၶမ်ႈ လိူၼ် 10 လွင်ႈ 8 ၶမ်ႈ ၼေႃႈ။ သမ်ႉၼင်ႇ ပုတ်ႉၽွၼ်း မုၼ်တြႃး သင်ႇၶႃႇၸဝ်ႈ မီးတေႃႇ တၵ်ႉၵႃႇသတ်ႉထႃးၼႆႉ မုၼ်တြႃး သင်ႇၶႃႇၸဝ်ႈၶဝ် တေလႆႈႁေႃးထမ်းတြႃး ၸီႉၼႄသဵၼ်ႈတၢင်း ဢၼ် တၵ်ႉၵႃႇသတ်ႉထႃး ၸဝ်ႈပုတ်ႉထ ပေႃးတေလႆႈႁူႉ ထိုင်ၼႂ်း ဢလမ်ႇ ဢၼုတ်ႉတ လၢႆးၶႅၼ်ႇၵမ်ၼႆႉ သင်ႇၶႃႇၸဝ်ႈၵေႃႈ မီးၼႃႈတီႈပုၼ်ႈၽွၼ်း မီးဝတ်ႉတြႃး ၼႂ်းဝၼ်းမိူဝ်ႈၼႆႉ ၼႆႉၵေႃႈ ၸဝ်ႈႁဝ်းမီးဝတ်ႉတြႃး တေမႃးႁေႃးတြႃး ၼႂ်းတၵ်ႉၵႃႇသတ်ႉထႃးႁဝ်းၶဝ်ၼႆႉ ဢၼ်ၼၼ်ႉ မႃးတေႁေႃးတြႃးၼႆႉ ၼႆႉၵေႃႈ ႁဝ်းဢွၼ်ၵၼ်ၼပ်ႉယမ်ထိုင် ပုတ်ႉထၽြႃးပဵၼ်ၸဝ်ႈသေ ဢွၼ်ၵၼ်ႁေႃး ၼမေႃး သၢမ်ၶမ်း ၸွမ်းၵၼ်ၶႃႈၼေႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼႂ်းဝၢၼ်ႇပီၼႆႉတႄႉ တေသုတ်းသဵင်ႈၵႃႈၼႆႉယဝ်ႉ။ ၸဝ်ႈႁေႃး တေႁေႃးၵေႃႈ မီးသွင်လွင်ႈ ဢၼ်ပဵၼ် ပုတ်ႉထၵေႃးတမႁဝ်း ၵိူတ်ႇၶိုၼ်ႈမႃး ပေႃႇမႃးၼႆႉ ပုတ်ႉထႁဝ်း မီးတၢင်းယိူင်းဢၢၼ်းၸိူင်ႉႁိုဝ် လႄႈ ပဵၼ်ၽြႃး ဢၼ်ၼႆႉၵေႃႈ ပိူင်ၼိုင်ႈ။ သေၵႃႈ ၶေႃႈထီႉသွင်ၵေႃႈ တေပဵၼ်ပိုၼ်းၽြႃး ၵေႃႈ ဢၼ်ၼႆႉ သမ်ႉလူင်းမိူဝ်ႈၼႆႉၼေႃႈ။ ပုတ်ႉထၽြႃးပဵၼ်ၸဝ်ႈ လႆႈထႄႉထၢတ်ႈပႃႇရမီႇမႃး သီႇသင်ႇၶေႇ တင်းသႅၼ်းၵမ်ႇၽႃႇၼႆႉ ပိူဝ်ႈတၢင်ႇမႃး ၶႅၼ်းဢဝ်ၽီသၢင်သတ်းၵူၼ်း ပေႃးတေလႆႈပူၼ်ႉလွတ်ႈတၢင်းတုၵ်ႉၶ ဢၼ်ပဵၼ် သင်ႇၶႃႇရ သင်ႇသႃႇရမၵ်ႉ ဢၼ်ၼၼ်ႉ ပုတ်ႉထ ၽြႃးပဵၼ်ၸဝ်ႈ မီးယိူင်းဢၢၼ်းၸိူင်ႉၼၼ်သေ လႆႈပၢင်ႇပဵၼ်ၽြႃးမႃး။ ၽြႃးပုတ်ႉထႁဝ်း သမ်ႉဢဝ်တြႃးဢီႈသင်လႄႈ တႃႇတေပေႃးတေႁေႃးၶျွတ်ႈလႆႈ ၼႂ်းၽီသၢင်သတ်းၵူၼ်းၼႆႉ ပေႃးတေပူၼ်ႉဢွၵ်ႇလွတ်ႈၼႆ ပုတ်ႉထၽြႃးႁဝ်း မၼ်းတေမီးဝႆႉသၢမ်မဵဝ်းၼေႃႈ။ ပေႃးဝႃႈ ၼိုင်ႈ ပုတ်ႉထတႃႇသရိယႃႇ၊ သွင် ၺႃႇထတႃႇသရိယႃႇ၊ သၢမ်ၵေႃႈ လေႃးၵတႃႇသရိယႃႇ။ ပုတ်ႉထတႃႇသရိယႃႇၼႆႉ ၽြႃးပဵၼ်ၸဝ်ႈႁဝ်း လႆႈပၢင်ႇပဵၼ်ၽြႃးမႃး သွၼ်လူၺ်ႈထမ်းတြႃးဢၼ်လႂ်လႃႇၼႆ သွၼ်လူၺ်ႈထမ်းတြႃး ဢၼ်ႁွင်ႉဝႃႈ သၸ်ႉၸႃႇသီႇပႃး ၼႆၼၼ်ႉၼေႃႈ။ သၸ်ႉၸႃႇသီႇပႃးၼႆႉ ပေႃးတူၺ်းပွၵ်ႈလဵဝ် ႁႃဢၢၼ်ႇၼႂ်းပွၵ်ႈလဵဝ်ၼၼ်ႉ ပႆႇပွင်ႇၸႂ်။ တူၺ်းဢဝ်တူၺ်းထႅင်ႈ ဢၢၼ်ႇဢဝ်ဢၢၼ်ႇထႅင်ႈ ထွမ်ႇဢဝ်ထွမ်ႇထႅင်ႈ ၵျၢင်ႉဢဝ်ၵျၢင်ႉထႅင်ႈ မၼ်းၸင်ႇလႆႈႁူႉ ဢၼ်လိုၵ်ႉလိုၵ်ႉ မၼ်းလိုၵ်ႉၼၵ်းၼႃႇ ၼႂ်းသၸ်ႉၸႃႇတြႃးသီႇပႃးၼႆႉ။ ၵၢၼ်တူၺ်းၼႂ်းတြႃးၼႆႉ ၵဵဝ်ႇ မၼ်းၶိုၼ်းမႃးၶွတ်ႇၶိုၼ်းၼႂ်း သၸ်ႉၸႃႇတြႃးသီႇပိူင်ၼႆႉ ဢၼ်ၼၼ်ႉပဵၼ်ႁူဝ်ငဝ်ႈတႄႉတႄႉ။ မိူၼ်ၸိူင်ႉၵၢၼ်တူၺ်းၼႂ်း ၽေႃးတိယၵႃႇ 137 ၵေႃႈ ဢဝ်ၼႂ်း သၸ်ႉၸႃႇသီႇပႃးၼႆႉ ၵႂႃႇၼႆၵေႃႈ ၼႃႇ ၶူၼ်ႉၸိူင်ႉၼႆၵေႃႈ ၶိုၼ်းမႃးဢဝ်ငဝ်ႈၼႆႉ ၵူၺ်းၵႃႈ ၼင်ႇႁိုဝ်မၼ်းတေပွင်ႇၸႂ် ၵွပ်ႈပိူဝ်ႈဝႃႈ ႁဝ်းၼႆႉ မၼ်းပဵၼ် မၼ်းသင် ပႃႇရမီႇ ပႆႇၵႄႈၼႃႇၼေႃႈ။ ၵေႃႈတိုၵ်ႉ တိုၵ်ႉ တိုၵ်ႉလူင် တိုၵ်ႉတၼ် တိုၵ်ႉမီးဢဝိၸ်ႉၸႃႇ တၼ်ႇႁႃႇ တိုၵ်ႉၼမ်ၼႃႇ။ ပေႃးဝႃႈ ထႆးၵေႃႈဝႃႈ ဢိၼ်ႇသီႇမၼ်းၵႄႈၵႃႈ။ ပေႃးဢိၼ်ႇသီႇၵႄႈၵႃႈ ပႃႇရမီႇၵႄႈၼႆလႄႈ မၼ်းၼၼ်ႉပွင်ႇတႄႉ ၵႃႈၵေႃႈႁိုဝ်တူၺ်း ၵႃႈၶႂ်ႈဢၢၼ်ႇၼႃႇ ပေႃးႁဝ်းမႃးႁဵတ်းဢဝ်ၵူၺ်း ပေႃးႁဝ်းမႃးၵျၢင်ႉၵူၺ်းၼႆ မၼ်းပွင်ႇၸႂ်။ ၼႂ်းတြႃး သၸ်ႉၸႃႇသီႇပႃးၼႆႉ မီးသီႇၶေႃႈ တုၵ်ႉၶသၸ်ႉၸႃႇ ၼိရေႃးထသၸ်ႉၸႃႇ သမုတယသၸ်ႉၸႃႇ မၵ်ႉၵသၸ်ႉၸႃႇၼႆႉ သီႇမဵဝ်းၼႆႉ။ ၼႂ်းတုၵ်ႉၶသၸ်ႉၸႃႇ သမ်ႉမီးသင် တၢင်းလၢႆလၢႆ မၼ်းမီးၶၼ်ႇထႃႇႁႃႈပိူင် ရုပ်ႈ ဝေႇတၼႃႇ သၺ်ႇၺႃႇ သင်ႇၶႃႇ ဝိၺ်ႇၺၢၼ်ႇ။ ၼႂ်းရုပ်ႈ တူဝ်ႁဝ်းၼႆႉ ၼႂ်းရုပ်ႈႁဝ်းမီးသင် မၼ်းမီးထၢတ်ႈသီႇပိူင် လိၼ် ၼမ်ႉ လူမ်း ၾႆး ၼႃႇ။ ရုပ်ႈ ဝေႇတၼႃႇ ဝေႇတၼႃႇ တွင်းႁဝ်း ႁပ်ႉႁူႉငိၼ်းဢၼ်ႁဝ်း ပဵၼ်ၸဵပ်းပဵၼ်ၶႆႈ လွင်ႈလီ ဢၼ်ၼၼ်ႉၵေႃႈ ဝေႇတၼႃႇ။ သၺ်ႇၺႃႇ သၺ်ႇၺႃႇၼၼ်ႉၵေႃႈ လွင်ႈငိၼ်းႁူႉထႅင်ႈ ယဝ်ႉၵေႃႈ သၺ်ႇၺႃႇ ဢၼ်ၼၼ်ႉၵေႃႈ ရုပ်ႈ ဝေႇတၼႃႇ သၺ်ႇၺႃႇ သင်ႇၶႃႇ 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 လွင်ႈတူဝ်ႁဝ်းၼႆႉ မၼ်းလူဝ်ႇလႆႈတူၺ်းထႅင်ႈ ဝႃႈတူၺ်းထႅင်ႈၼႃႇ မၼ်းၼၼ်ႉပွင်ႇတႄႉ ၵေႃႈ ဢၼ်မီးထႅင်ႈ ဢၼ်ႁဝ်းမီးၶေႃႈထီႉႁႃႈ ဝိၺ်ႇၺၢၼ်ႇဝႃႈ ဝိၺ်ႇၺၢၼ်ႇၼႆႉႁဝ်း မီးသင်လၢႆလၢႆၼႃႇ မၼ်းဝႃႈ မီးၸိတ်ႉ မၼေႃး ဝိၺ်ႇၺၢၼ်ႇၼႆႉ သၢမ်ပိူင်။ ၶေႃႈလဵဝ် မၼ်းမီး ၸႂ်ႁဝ်းၼႆႉၼႃႇ ၸိတ်ႉၸႂ် မၼေႃးဝိၺ်ႇၺၢၼ်ႇၼႆႉ ဢၼ်တူဝ်ၸိူဝ်းၼႆႉ တူဝ်ၸႂ်ႉလၢႆလၢႆၼႆႉၼႃႇ တူဝ်ၸႂ်ႉလၢႆလၢႆ တူဝ်ၸႂ်ႉၶၼ်ႇထႃႇႁဝ်း တေႁဵတ်းသင်ၵေႃႈ မၼ်းမႃးတီႈၸိတ်ႉ မၼေႃးဝိၺ်ႇၺၢၼ်ႇ ဝိၺ်ႇၺၢၼ်ႇႁဝ်းၼႆႉလၢႆလၢႆ ႁဝ်းတေႁဵတ်းသင်ၵေႃႈ မၼ်းမႃးတီႈၼႆႈၵူၺ်း။ လွင်ႈဝိၺ်ႇၺၢၼ်ႇၼႆႉ မၼ်းဢဝ်ၵႂႃႇတေႁဵတ်းလွင်ႈႁၢႆႉၵေႃႈ ယူႇတီႈဝိၺ်ႇၺၢၼ်ႇၼၼ်ႉလႄႈ၊ ဢဝ်ႁဵတ်းတီႈလွင်ႈႁၵ်ႉလွင်ႈလီၵေႃႈ ယူႇတီႈဝိၺ်ႇၺၢၼ်ႇ ၸိတ်ႉမၼေႃးဝိၺ်ႇၺၢၼ်ႇႁဝ်းၼႆႉလၢႆ ၵွပ်ႈပိူဝ်ႈ ၸႂ်ႁဝ်းၼႆႉ မၼ်းပဵၼ် ႁွင်ႉဝႃႈ တူဝ်သင်ႇၵၢၼ်မၼ်းၼၼ်ႉလႄႈ။ ပေႃးႁဝ်းမီးတူဝ်သင်ႇၵၢၼ်လၢႆလၢႆၼႆႉ ပေႃးႁဝ်းမီးထမ်း မိူၼ်ႁဝ်းဝႃႈ တူဝ်ၶိုၼ်းတူၺ်းၶိုၼ်းတူဝ်ႁဝ်းၼႆႉ တူဝ်တုၵ်ႉၶ တီႈတူဝ်လုၵ်ႈႁဝ်းၼႆႉ တူဝ်ထႅင်ႈလဵဝ်ၶႃႈ ထၢတ်ႈသီႇပိူင်ဢႃႈ ဢႅမ်ႇ ထၢတ်ႈသီႇပိူင်ႁဝ်းမႃးတီႈလႂ် မၼ်းမႃးတီႈလိၼ်ၼမ်ႉလူမ်းၾႆးၶႃႈ။ ဝိၺ်ႇၺၢၼ်ႇၵေႃႈ ႁဝ်းပဵၼ်မႃးတီႈမိူၼ်ၸိူင်ႉပဵၼ်လူမ်းဢႃႈ ပဵၼ်တီႈထၢတ်ႈလူမ်း တင်း မႃးလေႃးၵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် တြႃးႁွင်ႉဝႃႈ တုၵ်ႉၶသၸ်ႉၸႃႇ ၼႂ်းၶေႃႈထီႉၼိုင်ႈၼႆႉ တူဝ်လႂ်တူၺ်းလႆႈလီ တူဝ်လႂ်ႁဵတ်းလႆႈလီ တူဝ်လႂ်ၵျၢင်ႉၵမ်လႆႈလီ ၸွင်ႇလႆႈပွင်ႇၸႂ်ၶဝ်ႈမႃး မၼ်းပဵၼ်ယၢင်ႇဢဝ်ၼႃႇ။ ယဝ်ႉၵေႃႈ တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ သမုတယသၸ်ႉၸႃႇႁႃႉ ဢၼ်ၼႆႉ မၼ်းတူဝ်တီႈ တူဝ်ၵိူတ်ႇမၼ်းတႃႉ တူဝ်ၵိူတ်ႇမၼ်းၼၼ်ႉ မႃးတီႈၸႂ်ႁဝ်းၼႆႉၵွၼ်ႇၼႃႇ။ ၸႂ်ႁဝ်းဢွၼ်ႇၼႆႉ လီသင် ၸႂ်ႁဝ်းဢွၼ်ႇၼႆႉ တႄႇတီႈတၢင်းလီႁႃႉ တႄႇတီႈတၢင်းႁၢႆႉႁႃႉ။ ပေႃးႁဝ်းတေပူၼ်ႉၼၼ်ႉ သမုတယသၸ်ႉၸႃႇၼႆႉ ပဵၼ်တူဝ်ၵိူတ်ႇၼႃႇ၊ ၼိရေႃးထသၸ်ႉၸႃႇၼၼ်ႉ တူဝ်လပ်း တူဝ်လပ်းပႅတ်ႈ လွင်ႈဢၵုသူဝ်ႇၼႃႇ။ ၵေႃႈမိူၼ်ၸိူင်ႉဝႃႈ ၵူၼ်းႁဝ်း ပေႃးတေတၢႆၵႂႃႇၼႆႉၶႃႈ ပေႃးၸိတ်ႉႁဝ်းၼႆႉ ၵႂႃႇၸပ်းၵၼ်တီႈတီႈၵေႃႈ ဢၼ်ၼၼ်ႉႁွင်ႉဝႃႈ သမုတယ မၵ်ႉ တုၵ်ႉၶသၸ်ႉၸႃႇ ၼိရေႃးထသၸ်ႉၸႃႇ မၼ်းတေၵႂႃႇၸပ်းလႄႈ မၼ်းတေၵႂႃႇၸပ်း မိူၼ်ၸိူင်ႉ တူဝ်သတ်းဢႃႈ တူဝ်ဢုသၢၵ်ႈပိတ်ႉသေႁဝ်းဢႃႈ ပေႃးမၼ်းၵႂႃႇၸပ်းၵၼ်ၵေႃႈ ၸႂ်ႁဝ်းၼႆႉၵေႃႈ တေပၼ်ၼႆ။ ပေႃးၵႂႃႇၵႃႈၼၼ်ႉၵေႃႈ ဝိၺၢၼ်ႇႁဝ်းၼႆႉၵေႃႈ တေၸပ်းၵႃႈၼၼ်ႉ။ ပေႃးမၼ်းၸပ်းၵေႃႈ တေလႆႈပေႃႇၶိုၼ်ႈမႃးထႅင်ႈၼေႃႈ။ ဢၼ်ၼၼ်ႉ ၶေႃႈထီႉသၢမ်။ ၼႂ်းသဵၼ်ႈတၢင်းဢၼ်တီႈ ၶေႃႈထီႉသီႇႁဝ်းပဵၼ် မၵ်ႉၶသၸ်ႉၸႃႇ မၵ်ႉၶသၸ်ႉၸႃႇ မၵ်ႉၵင်ႇပႅတ်ႇပႃးၼေႃႈ။ ၼႂ်းမၵ်ႉၵင်ႇပႅတ်ႇပႃးၼၼ်ႉၵေႃႈ ႁႂ်ႈမႃးၸူးဢဝ်ၶိုၼ်း ၼႂ်းတုၵ်ႉၶသၸ်ႉၸႃႇၼႆႉ မၼ်းမႃးဢဝ် ယၢင်ႇႁွင်ႉဝႃႈ ႁုပ်ႈဢဝ်ၶိုၼ်းၼႃႇ သရုပ်ႈဢဝ်ၶိုၼ်းၼႃႇလႃႈ သရုပ်ႈဢဝ်ၶိုၼ်းတီႈတုၵ်ႉၶသၸ်ႉၸႃႇ ၶိုၼ်းၵႂႃႇ သပ်းလႅင်းၼႄၶိုၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ် တေလႆႈႁူႉၼႂ်းသၸ်ႉၸႃႇသီႇပိူင်။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်း တႃႇတေႁေႃးထမ်း သၸ်ႉၸႃႇတြႃးသီႇပိူင်ၼၼ်ႉ ၽြႃးပဵၼ်ၸဝ်ႈႁဝ်း ႁဝ်းတေလႆႈပႂ်ႉၺၢၼ်ႇၼႆႉ တေလႆႈတူၺ်းၵွၼ်ႇ ထဝ်ႈလႂ် ပႃးလႂ် ၵေႃႉလႂ်တေလႆႈထမ်းဢၼ်ၼႆႉၼႆႉ တႄႉ ဢၽိၺ်ႇၺႃႇၼႆႉ ပေႃးၵၢင်ၼႂ်ၸဝ်ႈမႃး ၽြႃးပဵၼ်ၸဝ်ႈၼႆႉ တေလႆႈတူၺ်းၼႆႉ တေလႆႈၵႂႃႇႁေႃးၼႃႇ။ ၽြႃးပဵၼ်ၸဝ်ႈႁဝ်း ၼႃႈတီႈၶွင် ၽြႃးပဵၼ်ၸဝ်ႈ ၵူႈဝၼ်း ၵူႈဝၼ်းၼႆႉ ႁဵတ်းၵၢၼ်သင်လၢႆလၢႆလၢႆၵူၺ်းၼႆႉ မိူဝ်ႈၸဝ်ႉမႃးၼႆႉၵေႃႈ လုၵ်ႉမႃးယဝ်ႉၵေႃႈ ၵႂႃႇတုင်းသွမ်းၼႃႇ။ ၵႂႃႇတုင်းသွမ်းယဝ်ႉ ပေႃးဝၢႆးဝၼ်းမႃး တွၼ်ႈယဵၼ်မႃး သမ်ႉႁေႃးတြႃးပၼ် ဢၼ်ပဵၼ် ၵူၼ်းႁဝ်းတင်းသဵင်ႈ။ ပေႃးဝႃႈ ၶၢဝ်းယၢမ်းၶမ်ႈမႃး ႁေႃးပၼ် ဢၼ်ပဵၼ်သင်ႇၶႃႇရႁၢၼ်းတင်းသဵင်ႈ။ ပေႃးဝႃႈ တဵင်ႈၶိုၼ်းမႃး ဢၼ်ပဵၼ်ၽီသၢင်တေႇဝႃႇတင်းသဵင်ႈ တေမႃးတွင်ႈထၢမ် ၽြႃးပဵၼ်ၸဝ်ႈၼႆႉ ႁေႃးတြႃးၼႆႉ ၼႂ်းၶၢဝ်းတၢင်း 45 ဝႃႇၼႆႉ မီးၶၢဝ်းယၢမ်းယူႇလၢႆ။ ပေႃးၵၢင်ၼႂ်မႃး တႃႇတေၵႂႃႇၶျွတ်ႈ ဢၽိသၢင်သၵူၼ်း ႁႂ်ႈပေႃးလႆႈတြႃးၼႆႉ ႁၢမ်းမႃး တူၺ်းၺၢၼ်ႇၸဝ်ႈဢေႇ ၸင်ႇလႆႈၵႂႃႇႁေႃးတြႃး။ ၽြႃးပဵၼ်ၸဝ်ႈၼႆႉ ႁဵတ်းၵူႈဝၼ်းၵူႈဝၼ်းဢႃႈ မၼ်းမိူၼ်ႁဝ်းၼႆႉ မိူၼ်ၼင်ႇႁဝ်းၼႆႉ ၵွႆးယူႇ ပၢင်ဝၼ်း ဢီႈသင်ၵေႃႈႁဵတ်း ၽၢင်ၸဝ်ႈႁဝ်းၼႆႉ ၼွၼ်းဝၼ်းၵမ်းၼၼ်ႉၼႆႉ ၼေႃႈ။ ပေႃးႁဝ်းမႃးတူၺ်း တၢင်းႁဝ်းလႆႈႁဵတ်း မၼ်း ႁဝ်းလႆႈၸႂ်လၢႆးၼေႃႈ ပေႃးတူၺ်းလီ ႁဝ်းယူႇလၢႆၼမ်ၼႃႇ ၵွပ်ႈပိူဝ်ႈႁဝ်းယူႇလၢႆ ႁဝ်းၸင်ႇလႆႈႁူႉထမ်းတြႃးၼႃႇ။ ႁဝ်းၼႅင်ႈဝေႇလႃး ဝေႇလႃးႁဵတ်းၵၢၼ်ႁိုဝ် ၶၢဝ်းယၢမ်းႁဵတ်းၵၢၼ်ႁိုဝ် ၶၢဝ်းယၢမ်းၶႅၼ်ႇၵၢၼ်ႁိုဝ် ၶၢဝ်းယၢမ်းတႃႇတေ ဝႆႈၽြႃးႁိုဝ် ၸိူင်ႉၼႆ ၶၢဝ်းယၢမ်းတႃႇတေထူပ်းတၵႃႇႁိုဝ် ၸိူင်ႉၼႆ ႁဝ်းၼႅင်ႈၶၢဝ်းယၢမ်း ၵွပ်ႈပိူဝ်ႈၸိူင်ႉၼႆ ႁဝ်းပုၼ်ႈလႆႈၵေႃႈ ၵွပ်ႈပိူဝ်ႈႁဝ်းဢဝ်ၸႂ်သႂ်ႇၸိူင်ႉၼႆၵေႃႈ တေပႃးၶွင် ၵွပ်ႈပိူဝ်ႈၸိူင်ႉၼႆ ယၢမ်းလဵဝ်ႁဵတ်းသင်လႄႈ ၽြႃးပဵၼ်ၸဝ်ႈႁဝ်းလႄႈ တႅမ်ႈမႃးၵေႃႈ ၶႅၼ်းႁဝ်းပၢၼ်မိူဝ်ႈလဵဝ်ၼႆႉ မီး ရႁၼ်းတႃႇၶိုၼ်ႈၼႆႉမႃးၵေႃႈ ၵွပ်ႈပိူဝ်ႈသင် ဢၼ်ၸိူင်ႉၼႆၵေႃႈ ႁဝ်းလႆႈႁႃၶႃႈၶွင် ၵွပ်ႈပိူဝ်ႈ ဝၢင်းမဵဝ်းၼႆႉ ႁဝ်းပေႃးသႂ်ႇသႂ်ႇၵေႃႈ လႅၼ်ႈၸႂ်ပဵၼ်ၸိူင်ႉၼႆၼေႃႈ။ ဢၼ်ၼႆႉ လွင်ႈၽြႃးပဵၼ်ၸဝ်ႈႁဝ်း ၵိူတ်ႇၶိုၼ်ႈမႃးႁေ လႆႈ တြႃး ၽြႃးသမ်ႇမႃႇသမ်ႇပုတ်ႉထ ၼၼ်ႉ ၼႂ်းၶေႃႈထီႉၼိုင်ႈ။ ၶေႃႈထီႉသွင်ၼၼ်ႉ ၽြႃးပဵၼ်ၸဝ်ႈႁဝ်း တေႁေႃးပၼ် ပီႈၼွင်ႉၸိူဝ်ႉၶိူဝ်းၼၼ်ႉ တေဢဝ်ထမ်းတြႃး ဢီႈသင်မႃးႁေႃးပၼ်ၼႃႇ ၽြႃးပုတ်ႉထၸဝ်ႈၵေႃႈ တေလႆႈ ဢဝ်ထမ်းတြႃး ႁွင်ႉဝႃႈ မၵ်ႉ ဢီႈသင်ၵေႃႈ ပဵၼ်မႃးသူႇတြႃးသီႇပႃး ၼႃႇ မီးယၢင်ႇလၢႆ ပဵၼ်မူတ်းတြႃးသီႇပႃးၼႆႉ မီးမဵတ်ႉတႃႇ မီးၵရုၼႃႇ မုတိတႃႇ ဢုပဵၵ်ႉၶႃႇ။ ပေႃးႁဝ်းဢဝ်ထမ်းတြႃး ပဵၼ်မႃးသူႇတြႃးသီႇပႃးၼႆႉ မႃးႁေႃးပၼ်ၼႆႉ ၼႂ်းၸိူဝ်ႉၶိူဝ်းပီႈၼွင်ႉႁဝ်းၼႆႉ မၼ်းတေမီးလွင်ႈၽိတ်းလွင်ႈတႅၵ်ႇၵၼ်ၼႃႇ မၼ်းတေလႆႈမီးလွင်ႈၵတ်းယဵၼ် ၵွပ်ႈပိူဝ်ႈ ၸႂ်မဵတ်ႉတႃႇၼႆႉ မၼ်းၸၢင်ႈမီးမဵတ်ႉတႃႇ တေႃႇၵေႃႉလႂ်ၵေႃႉၼိုင်ႈ မၼ်းတေမီးမဵတ်ႉတႃႇ တေႃႇၵူၼ်းၵူႈၵေႃႉ ၼႂ်းၸိူဝ်ႉၶိူဝ်း ၽြႃးပဵၼ်ၸဝ်ႈ ၼႂ်းၸိူဝ်ႉၶိူဝ်းဢၼ်လီ မိူင်းဢၼ်ၽြႃးပဵၼ်ၸဝ်ႈမႃးၵႂၢင်ႈမႃးၼႆႉ မဵတ်ႉတႃႇ ၵရုၼႃႇ မီးၸႂ်ဢဵၼ်းလူ တူၺ်းထိုင် ဢၼ်ပဵၼ် တၵႃႇသတ်ႉထႃးႁဝ်းၶဝ် ၵူႈၵေႃႉ။ မုတိတႃႇၵေႃႈ မီးၸႂ်ယိၼ်းၸူမ်းဢၼ်တီႈ တၵႃႇသတ်ႉထႃး ၸၢဝ်းၶိူဝ်းပုတ်ႉၼၼ်ႉ ႁႂ်ႈပေႃးလႆႈ ယိၼ်းလီၵူႈၵေႃႉၵၼ်ၼေႃႈ။ မီးၸႂ်ႁူမ်ၸူမ်းတွင်းၵူႈၵေႃႉ။ ဢုပဵၵ်ႉၶႃႇၵေႃႈ မီးၸႂ်လွင်ႈတႃႇတေၽဵင်ႇပဵင်း ၼႂ်းၸၢဝ်းၺႃႇတတ ၼႂ်းၸိူဝ်ႉၶိူဝ်းၶွင်ပုတ်ႉထၼၼ်ႉ ၸွင်ႇႁွင်ႉဝႃႈ ၸႂ်ႉဢဝ်လၢႆးမႅတ်ႉ ပဵၼ်မႃးသူႇတြႃးသီႇပႃးသေႁေႃးပၼ် ၼႂ်းၺႃႇတတၸရိယႃႇ။ ၵမ်းၼႆႉမႃးၶေႃႈထီႉသၢမ် လေႃးၵတ်ႉတၸရိယႃႇ ဢၼ်ၽြႃးပဵၼ်ၸဝ်ႈႁဝ်းဢဝ်ႁေႃးတြႃးယၢင်ႇလၢႆ ႁႂ်ႈၼႂ်းလေႃးၵႃႉႁႂ်ႈပေႃးလႆႈၵတ်းယဵၼ်ၼႆႉ မီးယၢင်ႇ ၽြႃးပဵၼ်ၸဝ်ႈႁဝ်း ဢဝ်သိၼ်ႁႃႈၼႆႉမႃးပၼ်။ သိၼ်ႁႃႈမီးယၢင်ႇ ၶႃႈတူဝ်ၸႂ်တၢႆ မၢႆလၵ်ႉၶူဝ်းၶွင် ၶွင်ၵူၼ်းၼၼ်ႉၶႃႈ တၢင်းပႄႉလၢၼ်ႇယႂ်ႇ တၢင်းမဝ်းလူင်ယႂ်ႇ ၽြႃးပဵၼ်ၸဝ်ႈႁဝ်းႁၢမ်ႈ ယႃႇႁႂ်ႈလႆႈႁဵတ်းၸိူင်ႉၼႆ။ ပေႃးၼႂ်းလေႃးၵႃႉၼႆႉ ႁဵတ်းၸွမ်းသိၼ်ႁႃႈၼႆႉ ၼႂ်းလေႃးၵႃႉၼႆႉ ၵတ်းယဵၼ်ၼေႃႈ။ ဢၼ်ၼႆႉ ၽြႃးပဵၼ်ၸဝ်ႈ မီးမဵတ်ႉတႃႇသေ ႁေႃးပၼ် ဢၼ်ၼႆႉပဵၼ်တၢင်းႁဵတ်းငၢၼ်း ၽြႃးပဵၼ်ၸဝ်ႈ ပၵ်းပဵၼ်ၽြႃးမႃး ဢၼ်ၼႆႉယဝ်ႉၵေႃႈ ၶေႃႈထီႉၼိုင်ႈၼေႃႈ။ ၵမ်းၼႆႉမႃး တွၼ်ႈထီႉသွင် ၸဝ်ႈႁႃပိုၼ်းၽြႃးၼေႃႈ ၸိုဝ်ႈဝႃႈ ပုတ်ႉထၵေႃးသၼ်ႇထ။ ပုတ်ႉထၵေႃးသၼ်ႇထႁဝ်းၼႆႉၵေႃႈ တႃႇတေႁေႃးၼႄၽြႃးပဵၼ်ၸဝ်ႈၼႆႉ ၸႂ်ႉၺၢၼ်ႇၼႆႉ ၸႂ်ႉပိၺ်ႇၺႃႇၼႆႉ တူၺ်းၼႆႉ လႆႈပေႃးပဵၼ်ၽြႃးၼႆႉ မၼ်းႁူႉလႆႈၼႃႇ။ ၵွပ်ႈပိူဝ်ႈ ပၢၼ်ပုတ်ႉထၵေႃးထၼ်ႇၺႃႇၼႆႉ တႃႇတေၽၢင်မႃးၼႆႉ မၼ်းၵႂႃႇပဵၼ်လၢႆဢသင်ႇၶေႇ။ ၵွပ်ႈပိူဝ်ႈ ပေႃးတေႁူႉပဵၼ်ၽြႃးၼႆႉ မၼ်းဝူၼ်ႉလႆႈ မၼ်းၶူၼ်ႉလႆႈ။ ဢၼ်ၼႆႉ ၽြႃးၵႂႃႇၵေႃႈ ၼႂ်းမႃးႁဝ်း သုၼ်ႇၺၢၼ်ႇဢၼ်ပႃးသေ ၶိုၼ်ႈမႃးလၢတ်ႈၼႄ ၼႂ်းပၢၼ် ပဵၼ်ပိုၼ်းၽြႃးၵေႃးသၼ်ႇထႁဝ်းၼႆႉ ၼႂ်းၸၢတ်ႈၶွင်ပုတ်ႉထၵေႃးသၼ်ႇထၼၼ်ႉ လႆႈပဵၼ်ၶုၼ်ႁေႃၶမ်း မိူင်းရမ်ႇမဝတီႇ ၸိုဝ်ႈပေႃႈႁွင်ႉဝႃႈ သုၼၼ်ႇတ ၸိုဝ်ႈမႄႈႁွင်ႉဝႃႈ သုၸႃႇတႃႇ မႄႈၼၢင်းႁွင်ႉၸိုဝ်ႈဝႃႈ ရုၸိထေႇဝီႇ မီးလုၵ်ႈၸိုဝ်ႈႁွင်ႉဝႃႈ သီႇရိတသေႇၼ မီးၸိူဝ်ႉၼၢင်းၼႂ်းႁေႃၼၼ်ႉ မီးထႅင်ႈ 300,000 ၸွင်ႇဝူၼ်ႉယူႇၼႂ်းႁေႃၼၼ်ႉ 10,000 ပီၼေႃႈ။ ၵေႃႈ ၽြႃးၵေႃးသၼ်ႇထ မိူဝ်ႈပၢၼ်ပဵၼ်ၶုၼ်ႁေႃၶမ်းၼၼ်ႉ သမ်ႉမီးႁေႃသၢမ်လင်။ ႁေႃၼၼ်ႉ ႁေႃထီႉၼိုင်ႈၵေႃႈ ႁွင်ႉၸိုဝ်ႈဝႃႈ ရုၸိ၊ ႁေႃထီႉသွင် ႁွင်ႉဝႃႈ သုရုၸိ၊ ႁေႃထီႉသၢမ် ႁွင်ႉဝႃႈ သုၽ။ မီးသၢမ်ႁေႃ လႆႈၸၢမ်းယူႇၼႂ်းၼၼ်ႉ လႆႈၸၢမ်းယူႇၼႂ်းႁေႃၼၼ်ႉ ၶၢဝ်းတၢင်းထိုင်မွၵ်ႈ 20,000 ပီၼႃႇ။ 20,000 ပီ ယူႇတႄႉတႄႉၼေႃႈ ပၢၼ်ၼၼ်ႉလႄႈ ၽြႃးၵေႃးသၼ်ႇထႁဝ်း ႁမ်ႉႁဵတ်းသင်လႄႈ လႆႈၵျၢင်ႉ လႆႈဢွၵ်ႇၵျၢင်ႉၵမ်။ ၽြႃးၵေႃးသၼ်ႇထၵေႃႈ မိူၼ်ၽြႃးပုတ်ႉထႁဝ်းၼႆႉၵေႃႈ ပိူဝ်ႈႁၼ်ၼိမိတ်ႈသီႇပိူင်ၼၼ်ႉဢေႃႈၼေႃႈ။ ပဵၼ်ၵူၼ်းၵိူတ်ႇ ၵူၼ်းထဝ်ႈ ၵူၼ်းတၢႆ ယႃႇၼႆႉသေ ဢိင်မိူဝ်ႈလွင်ႈသင်ႇၶႃႇရၼႆႉသေ ဢွၵ်ႇၵျၢင်ႉၵမ် ဢွၵ်ႇၵျၢင်ႉၵမ် ၼႂ်းၶၢဝ်းတၢင်းၵႃႈႁိုဝ်လႃႇ ၽြႃးၵေႃးသၼ်ႇထၼၼ်ႉ ပေႃးၵျေႃႇၵျၢင်ႉၵမ်ပုၼ်ႉၼေႃႈ ပဵၼ်ပုတ်ႉထ ၶေႃးတမၼႆႉ ၶေႃးတမၼႆႉ ၶၢဝ်းတၢင်း 6 ပီ ၵေႃးသၼ်ႇထၼႆႉ ၶၢဝ်းတၢင်း 10 လိူၼ်ၼႆႉၼႃႇ ၵေႃႈပိူဝ်ႈပိူၼ်ႈတႄႉထၢင်ႇပႃႇရမီႇမႃး လႆႈၵျၢင်ႉၵမ် ပၵ်းပဵၼ်ၽြႃးမႃး သမ်ႉမႃးၽေႃးထိၺၢၼ်ႇ ၽြႃးၵေႃးသၼ်ႇထႁဝ်း လႆႈႁေႃးထမ်ႇမၸၵ်ႉၵျႃႇ ပေႃးပဵၼ်ၽြႃးမႃးၼႆ လႆႈႁေႃးထမ်ႇမၸၵ်ႉၵျႃႇၼႆႉ ၵွပ်ႈပိူဝ်ႈ ပေႃးဝႃႈ ပႃးပဵၼ်မႃးၼႆ တေလႆႈႁေႃး ၵွပ်ႈပိူဝ်ႈႁေႃးၼႆႉ ၼႂ်းၸၵ်ႉၵဝႃႇလၼႆႉ ပဵၼ်ႁူႉဝႃႈ ၽြႃးပႃးပဵၼ်ပေႃးမႃးၼႆႉ ပေႃးဝႃႈပႃးမႃး မႃးတေလႆႈႁေႃး ႁႂ်ႈမီးၶုၼ်ၽီၶုၼ်သၢင် ၶဝ်ပၢင်းႁေႃး ထမ်ႇမၸၵ်ႉၵျႃႇ ၽြႃးၵေႃးသၼ်ႇထႁဝ်း ႁၵ်ႉႁေႃးထမ်ႇမၸၵ်ႉၵျႃႇ တီႈၼႂ်းထိူၼ်ႇလူင်မႁႃႇဝၼ်း တီႈဢေႃႈ မႁႃႇဝၼ်း ၽြႃးၵေႃးသၼ်ႇထႁဝ်း သမ်ႉႁေႃးတြႃးသၢမ်ပွၵ်ႈၼႃႇ ၵေႃးသၢမ်ပွၵ်ႈ ပွၵ်ႈထီႉၼိုင်ႈၼႆႉ ႁေႃးပၼ် ၶီႈသၢင်သတ်းၶူဝ်းတင်းသဵင်ႈ ပၢၼ်ၼၼ်ႉၼႆႉ ႁွင်ႉဝႃႈ ပိူၼ်ႈႁွင်ႉ 1 ၵူတ်ႇ 1,000,000 ၵူတ်ႇ 100,000 ၵူတ်ႇ ပေႃးမႃးတႅၵ်ႈၶိုၼ်း ပၢၼ်မိူဝ်ႈလဵဝ်ၼၼ်ႉ မွၵ်ႈ 1 လၢၼ်ႉလၢၼ်ႉပႃး 1 လၢၼ်ႉလၢၼ်ႉၵူတ်ႇၼႃႇ 1 လၢၼ်ႉလၢၼ်ႉပႃးၼႆႉၼေႃႈ။ ႁေႃးထႅင်ႈတြႃးပွၵ်ႈထီႉသွင်သမ်ႉ ႁေႃးပၼ်ၽီ ႁေႃးပၼ်ၵူၼ်းလႄႈၽီတေႇဝႃႇ ဢၼ်မႃးထွမ်ႇၼၼ်ႉ မီးယူႇ 90,000 ၵူတ်ႇ 90,000 ၵူတ်ႇၼႆႉ ပေႃးမႃးၼပ်ႉပၢၼ်မိူဝ်ႈလဵဝ်သမ်ႉ မီးယူႇ 900,000 လၢၼ်ႉၵေႃႉၼႃႇ။ ၽြႃးၵေႃးသၼ်ႇထႁဝ်း ႁေႃးထႅင်ႈတြႃးပွၵ်ႈထီႉသၢမ်ၼၼ်ႉ ႁေႃးပၼ်တၢၼ်ႇ ၼပ်ႉထိုဝ်ၼွၵ်ႈသႃႇသၼႃႇၶဝ်ၼႃႇ ႁွင်ႉႁူမ်ႈပႃးပဵၼ်ၽုၵ်ႇတီႈတေႇဝႃႇ လႄႈၵူၼ်းတင်းမူတ်းတင်းသဵင်ႈၼႆႉ 80,000 ၵူတ်ႇ 800,000 လၢၼ်ႉၵေႃႉၼႃႇ။ ၼႆႉ ၽြႃးၵေႃးသၼ်ႇထၼႆႉ လႆႈၶျွတ်ႈၽီၶျွတ်ႈသၢင်ၶဝ် ၼမ်ၼႃႇပၢၼ်ၼၼ်ႉၼႃႇ။ ၽြႃးၵေႃးသၼ်ႇထႁဝ်းသမ်ႉ ႁဵတ်းပၢင်ၵုမ်သင်ႇၶႃႇၸဝ်ႈ လၢႆပွၵ်ႈလၢႆပွၵ်ႈၼႆႉ ႁဵတ်းသၢမ်ပွၵ်ႈ။ ပွၵ်ႈထီႉၼိုင်ႈၼႆႉ မီးသင်ႇၶႃႇၸဝ်ႈ သင်ႇၶသႃႇဝၵ မႃးႁူမ်ႈၼႂ်းပၢင်ၵုမ် 100,000 ၵူတ်ႇ ပဵၼ် 1 လၢၼ်ႉလၢၼ်ႉပႃးၼႃႇ။ ပွၵ်ႈထီႉသၢမ်ႁမ်ႉ မီးသင်ႇၶသႃႇဝၵ မႃးႁူမ်ႈပၢင်ၵုမ် 90 ၵူတ်ႇ ပဵၼ် 900 လၢၼ်ႉပႃး။ ပွၵ်ႈထီႉသၢမ်သမ်ႉ မီးသင်ႇၶႃႇၸဝ်ႈ မႃးႁူမ်ႈပၢင်ၵုမ်ထႅင်ႈၵေႃႈ မီး 90 ၵူတ်ႇၵဝ်ႇၼႃႇ 9 လၢၼ်ႉလၢၼ်ႉပႃးၼႆႉ သင်ႇၶႃႇၸဝ်ႈ ဢၼ်မီးလွင်ႈလမ်ႇလွင်ႈ တႃႇတေလုမ်းလႃး ၽြႃးၵေႃးသၼ်ႇထႁဝ်းၼၼ်ႉ သမ်ႉပဵၼ်ၽႂ်လႃႇ ဢၼ်ပဵၼ်တပႄးၽၢႆႇသၢႆႉၽၢႆႇၶႂႃၼၼ်ႉၼေႃႈ။ တပႄးၽၢႆႇသၢႆႉၽၢႆႇၶႂႃ ၸဝ်ႈရႁၢၼ်း ၽတ်ႉထထေႇရလႄႈ ၸဝ်ႈသုၽတ်ႉထထေႇရ ၼၼ်ႉပဵၼ်တပႄးၽၢႆႇသၢႆႉၽၢႆႇၶႂႃ။ ပေႃးပဵၼ်ပၢၼ်ၽြႃးၵေႃးတမႁဝ်းၵေႃႈ မီးၸဝ်ႈမွၵ်ႉၵလၼ်ႇလႄႈ ၸဝ်ႈသႃႇရိပုတ်ႉတရႃႇၼၼ်ႉၼႃႇၼေႃႈ။ ၽြႃးၵေႃးသၼ်ႇထႁဝ်း ဢၼ်လုမ်းလႃး ၽြႃးၵေႃးသၼ်ႇထႁဝ်းၼႆႉ သမ်ႉပဵၼ်ၽႂ်လႃႇလႃႇၼႆ ပေႃးပဵၼ် ၽြႃးၵေႃးတမႁဝ်းၼႆႉ တေပဵၼ်ၸဝ်ႈဢႃႇၼၼ်ႇတႃႇၼႃႇ ၸဝ်ႈဢႃႇၼုၼ်ႇၼႆႉ။ ဢၼ်ၼႆႉ ၽြႃးၵေႃးသၼ်ႇထႁဝ်း သမ်ႉပဵၼ်ၸဝ်ႈဢၼုရုတ်ႉထထေႇရၼႆႉၼႃႇ။ ယႃႇႁၢၼ်းၼၢင်းယိင်း ဢၼ်မီးပိင်ႇၺႃႇတဵမ်ထူၼ်ႈ ၼႂ်းပၢၼ် မူတ်းထၵေႃးသၼ်ႇထၼၼ်ႉ ၸဝ်ႈယႃႇႁၢၼ်း တိသထေႇရီႇ လႄႈ ၸဝ်ႈယႃႇႁၢၼ်းၼၢင်းယိင်း ဢုပတိသၼႆႉ ထေႇရီႇ။ ၵူၼ်းၸၢႆး ဢၼ်ၼႆႉ လဵင်ႉလူလုမ်းလႃး ၵၢပ်ႈသွမ်းၵၢပ်ႈပၢၼ်း ၸိူင်ႉၼႆၶႃႈၼေႃႈ။ ႁွင်ႉဝႃႈ ၸၢႆး ဢၼ်လဵင်ႉလူလုမ်းလႃး ႁွင်ႉဝႃႈ သုၼ ဢုပသၵ လႄႈ ဢုပသူဝ်ႇ ဢုပသၵ။ ဢၼ်ၼႆႉပဵၼ်ၽၢႆႇၵူၼ်းၸၢႆး တႃႇတေလဵင်ႉလူလုမ်းလႃး ၽြႃးၵေႃးသၼ်ႇထၼႃႇ။ ဢၼ်ၼႆႉ ၽၢႆႇၼၢင်းယိင်း တႃႇတေလဵင်ႉလူလုမ်းလႃး ၵေႃးသၼ်ႇထႁဝ်း ၼၢင်းသၼ်ႇထႃႇလႄႈ ဢုပႃႇသိၵႃႇလႄႈ ၼၢင်းသီႇရိမႃႇ ဢုပႃႇသိၵႃႇ။ ၽၢႆႇၼၢင်းယိင်း တေလဵင်ႉလူလုမ်းလႃး ပၢၼ်ၽြႃးၵေႃးသၼ်ႇထ။ ၽြႃးပဵၼ်ၸဝ်ႈႁဝ်း ၵေႃးသၼ်ႇထၼႆႉ ပၢင်ႇပဵၼ်ၽြႃးတႂ်ႈ တႂ်ႈမႆႉသႃလႃႉ မႆႉသႃလႃႉ ပိူၼ်ႈ မုၼ်ၵေႃႈ ၽုၵ်ႇဝႆႉတၢင်းလင်ၵႅဝ်ႈၼႆႉၼႃႇ။ ဢၼ်ၼႆႉ မႆႉသႃလႃႉၼႆႉ ၽြႃးၵေႃးသၼ်ႇထၼႆႉ သမ်ႉမီးဢႃႇယုၵႃႈႁိုဝ်လႃႇၼႆ မီး 100,000 ပီ။ 100,000 ပီ ယူႇလႆႈ ဢႃႇယုၶဝ် 100,000 ပီ။ တၢင်းသုင် ၽြႃးၵေႃးသၼ်ႇထ သမ်ႉမီးၵႃႈႁိုဝ်လႃႇၼႆ မီး 88 သွၵ်ႇ။ ပေႃး 88 သွၵ်ႇၼႆႉ မိူဝ်ႈလဵဝ်ၼႆႉ တေၵႂႃႇၵႃႈႁိုဝ် တေသုင်ၵႃႈႁိုဝ်။ ၽြႃးၵေႃးသၼ်ႇထႁဝ်း ဢဝ်ၼိပ်ႉပၢၼ်ႇတီႈၼၼ်ႈထႃႇရၢမ်းသေယဝ်ႉ သၢင်ႈၵွင်းမူးၶုၼ်ၸဝ်ႈ ဢဝ်တၢင်းသုင်မၼ်း ၵွင်းမူးၼႆႉ တၢင်းသုင်မၼ်းမီးယူႇ 7 ယူႇသၼႃႇ။ ဢဝ်ပဵၼ်ပရိၵ်ႉၶရႃႇၼၼ်ႉ ထမ်ႇမၼႃႇၸွမ်း ၼႂ်းၶုၼ်ၽြႃးၵေႃးသၼ်ႇထႁဝ်းၼေႃႈ။ ပၢၼ်ၽြႃးၵေႃးသၼ်ႇထႁဝ်းသမ်ႉ ၼၼ်ႉၼႃႇ ပၢၼ်ၽြႃးၵေႃးသၼ်ႇထႁဝ်းၼၼ်ႉ ၽြႃးၵေႃးတမႁဝ်းၼႆႉ သမ်ႉတိုၵ်ႉပဵၼ်ၸၢတ်ႈဢီႈသင်ယူႇ ၼႆပေႃးၼႆ ပၢၼ်ၽြႃးၵေႃးသၼ်ႇထၼၼ်ႉ တိုၵ်ႉပဵၼ်ၸၢတ်ႈၶုၼ်ႁေႃၶမ်း ၸိုဝ်ႈဝႃႈ ဝိသိတႃႇဝီႇဝႃႈ မီးတၢင်းဢၼ်တီႈၽြႃး ပၢၼ်ၽြႃးႁဝ်း ၵေႃးတမၼႆႉၼႃႇ တၢင်းၵႂၢင်ႈဢၼ်တီႈၽြႃးႁဝ်း ပၢၼ်ပဵၼ်ၶုၼ်ႁေႃၶမ်းၼၼ်ႉ တၢင်းၵႂၢင်ႈၼၼ်ႉ ဢဝ်ၼမ်ႉသမုတ်ႉတရႃႇၼႆႉ ပဵၼ်ၶွပ်ႇၶဵတ်ႇတီႈ ဢၼ်ၼၼ်ႉ တီႈၸဝ်ႈႁူႉပိူင်ႇ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ တိုၵ်ႉပဵၼ် ၶုၼ်ႁေႃၶမ်းယူႇၼေႃႈ။ ယဝ်ႉၵေႃႈ ႁမ်ႉပၢင်းဢဝ် ၽြႃးၵေႃးသၼ်ႇထၼႆႉ မိူဝ်းသုင်းသွမ်း တီႈႁေႃမၼ်းၸဝ်ႈ ၽြႃးၵေႃးတမႁဝ်းၼႆႉ ဝၼ်းမိူဝ်ႈၼႆႉ ၼႆႉၵေႃႈ ႁဝ်းၵေႃႈ ဢဝ်ပိုၼ်းၽြႃးၵေႃးသၼ်ႇထႁဝ်း မႃးတေႃႇပႆႇ ၶႆႈၼႄသေ ယၢမ်းၵႃႈ ဢဝ်ပႃးတၢင်းယိူင်းဢၢၼ်း ပဵၼ်တၢင်းယိူင်းဢၢၼ်းမုတ်ႉထ ႁဝ်းမီးတၢင်းယိူင်းဢၢၼ်းၸိူင်ႉႁိုဝ် တႃႇတေပွင်ႇပဵၼ်ၽြႃးမႃးၼႆ သွင်ပိူင်ၼႆႉသေ မႃးႁေႃးၼႄပဵၼ်တၵႃႇ ၵေႃႈ သတ်ႉထႃးႁဝ်းၶဝ် ၵူႈၵေႃႉၵူႈၵူၼ်းသေ ဢၼ်ပဵၼ်ၽြႃးၵုသူဝ်ႇ ၵုသူဝ်ႇၼႆႉသမ်ႉ ဢဝ်သဵၼ်ႈတၢင်းဢီႈသင်လၢႆလၢႆၼႆႉ မိူဝ်ႈသိၼ်ၵမ်ႈပူၼ်ႉ မိူဝ်ႈၸဝ်ႈႁဝ်းၵေႃႈႁေႃးၼႄၼႃႇ။ ပႆႇၵႃႈဢၼ်ၼႆႉတႄႉ ႁဝ်းၵေႃႈႁဵတ်းၵူႈ ၵူႈဝၼ်းၵူႈသိၼ်ဢဝ်ဢႃႈ။ ပႆႇၵႃႈၼၼ်ႉ ပေႃးတေလႆႈႁူႉထႅင်ႈ ႁဝ်းဢွၼ်ၵၼ်ဝႃႈၸွမ်းၵႂႃႇသေ ၸဝ်ႈႁဝ်းၵေႃႈ သမ်ႉတေဢဝ် ထမ်းတြႃးၼႆႉ လုၵ်ႉလင်ၵႂႃႇၸွမ်းၼေႃႈ။ ဢၼ်တေလႆႈၽဵတ်ႉထပႃႇရမီႇၼၼ်ႉ မီးပႃႇရမီႇ 10 ပိူင်ၼၼ်ႉၼႃႇ။ တွၼ်ႈတႃႇၵႃႈႁဝ်းၶဝ်ႁူႉၼႃႇ တွင်းၼႆႉ ၶွင်တွင်း ၸဝ်ႈႁဝ်းၼေႃႈ။ ၼိုင်ႈ တႃႇၼပႃႇရမီႇ၊ သွင် သီႇလပႃႇရမီႇ၊ သၢမ် ၼဵၵ်ႉၶမ်ႇမပႃႇရမီႇ၊ သီႇ ပိင်ႇၺႃႇပႃႇရမီႇ၊ ႁႃႈ ဝီႇရိယပႃႇရမီႇ၊ ႁူၵ်း ၶၼ်ႇတီႇပႃႇရမီႇ၊ ၸဵတ်း သၸ်ႉၸႃႇပႃႇရမီႇ၊ ပႅတ်ႇ ဢထိထၢၼ်ႇပႃႇရမီႇ၊ ၵဝ်ႈ မဵတ်ႉတႃႇပႃႇရမီႇ၊ 10 ဢုပဵၵ်ႉၶႃႇပႃႇရမီႇ ဢၼ်ၼႆႉႁဝ်းၵေႃႈတေလႆႈ ႁႂ်ႈႁဝ်း သြႃႇတၵႃႇ ပေႃးတေလႆႈပႃႇရမီႇ ၵေႇၵႃႉ ၵႂႃႇတၢင်းၼႃႈၼၼ်ႉ ဢဝ်သဵၼ်ႈတၢင်းပႃႇရမီႇ 10 ပိူင်ၼႆႉသေ ၵျၢင်ႉၵမ်ၵႂႃႇ သိုပ်ႇၽႂ်ႇႁင်းမၼ်းသေ ႁႂ်ႈၵေႃႈ ပူႇသႅင်ႇၵၼ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈသေၵမ်းလူၺ်ႈတႃႉ။ သႃႇထု သႃႇထု သႃႇထု။ ဢေႃႈၶႃႈ ၶၢဝ်းၼႆႉ ႁဝ်းၶႃႈ ပၢၵ်ႇၵၢင်ႈၵၢၼ် ပုၼ်ႈႁူဝ်ၶႃႈၼေႃႈ။ ပုၼ်ႈႁူဝ်ၶႃႈ ၼႂ်းဝၼ်းၼၼ်ႉၼႃႇ ပၢၵ်ႇၵၢင်ႈႁဝ်းၶႃႈ ၼမေႃး တၢင်ႇၶဝ်ႈသူင်ႇဝႆႉၶၢင်ႈၼႃႈၶႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၽၼ်ႇတေႇ သင်ႇသႃႇရ ဝတ်ႉတတုၵ်ႉၶတေႃး မွၵ်ႉၸၼတ်ႉထႃႇယ ဢိမႃႇမိ ရႃႇၼႃႇတႃႇတမႃႇ ဝတ်ႉထုၼိ ပုတ်ႉထသ်ႉသဝႃႇ ထမ်ႇမသ်ႉသဝႃႇ သင်ႇၶသ်ႉသဝႃႇ တေမႃႇ ပူႇၸေႇမႃႇ ဢိမႃႇၼႃႇ ပဵတ်ႉၸယေႃး ႁေႃးတု။ တုတိယမ်ႇပိ တတိယမ်ႇပိ ၽၼ်ႇတေႇ သင်ႇသႃႇရ ဝတ်ႉတတုၵ်ႉၶတေႃး မွၵ်ႉၸၼတ်ႉထႃႇယ ဢိမႃႇမိ ရႃႇၼႃႇတႃႇတမႃႇ ဝတ်ႉထုၼိ ပုတ်ႉထသ်ႉသဝႃႇ ထမ်ႇမသ်ႉသဝႃႇ သင်ႇၶသ်ႉသဝႃႇ တေမႃႇ ပူႇၸေႇမႃႇ ၼိပ်ႉပႃႇၼႃႇ ပဵတ်ႉၸယေႃး ႁေႃးတု။ သႃႇထု သႃႇထု သႃႇထု။ ၽြႃးၵေႃႈ ၽြႃး ဢေႃႈၶႃႈ ၼၼ်ႉ ၶႂ်ႈတၢမ်း တႃႇၼ ႁဝ်းၵေႃႈ ၵူႈတၢင်းတၢင်းၵႃႈလႂ်သင် သင်ႇၶႃႇၸိူဝ်ႉၵႃႈလႂ်သင် ၼမ်ႉၵတ်းၼမ်ႉသင်ၵႃႈလႂ်သင် ယၢမ်းလဵဝ်ၼႆႉ ယုၵ်ႉၵၢပ်ႈဢၢပ်ႈထိုင်လူၺ်ႈ ပုတ်ႉထၸဝ်ႈ ထမ်ႇမၸဝ်ႈ သင်ႇၶႃႇရိယႃႇ တေႃႇၸဝ်ႈႁဝ်း ယဝ်ႉ ယၢပ်ႇၸွတ်ႇတူဝ်လႆႈငၢမ်း ယၢမ်းၼႆႉ ၵုသူဝ်ႇဢၵျူဝ်း ဢၼ်လႆႈလူႇလႆႈတၢၼ်း ဢပႆႇပဵၼ်ပဵၼ်ၵၼ်ၼၼ်ႉ ယွၼ်းပီႈယွၼ်းၼွင်ႉ သင်ႇၶႃႇၸဝ်ႈၶႃႈ ၶေႃသႄႇဝႃႈ ၵွၼ်ႇၵုသူဝ်ႇ သေၵမ်းပဵၼ်ၶႃႈ။ သႃႇထု သႃႇထု။ ၵၢပ်ႈပၼ်ၼမ်လႄႈ ယွၼ်းသူးၵၼ်ၶႃႈ။ ၵုသူဝ်ႇမီးတီႈလႂ် ယႃႇမီးၼမ် ႁဝ်းၶႃႈ သတ်ႉထႃးၶႃႈ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင် လၢႆသႅၼ်ၽီ သႅၼ်သၢင် သႅၼ်သၢင် သႅၼ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၵ်ႉၵဝႃႇလႃႇ ဢၼၼ်ႇတသၵ်ႉၵဝႃႇလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈၶႃႈၼေႃႈ။ သႃႇထု သႃႇထု သႃႇထု။ တႃႇၼယ သီႇလယ ၽႃႇဝၼႃႇယ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူမ်ႈတူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၶၢမ်ႇဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတဝႃႇ တီႈဢဝ်ၸိူဝ်ႉသၢတ်ႈ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းလူၺ်ႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈၶႃႈ တူဝ်ယဝ်ႉ ၼမ်ယဝ်ႉ ယႃႇၼမ် ၼမ်ၵေႃႈယဝ်ႉ ယႃႇသွၼ်တူဝ်ငၢမ်းယဝ်ႉ ၼႆႁဝ်းၶႃႈဝႃႈ ပူႇၸေႃႇၵၼ်ၵေႃႈ ၵမ်းၼိုင်ႈ ယၢင်ႈသိုဝ်ႈပႆ မႃးတင်းမူတ်းတင်းသဵင်ႈ သဵင်ႈၵၼ်တီႈၶႃႈဢေႃႈ။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ သၢမ်ယိူင်ႈ ယူႇလႆႈဢဝ်ပိူဝ်ႈပိပ်ႉပၢတ်ႇ ႁဝ်းၶႃႈယွၼ်းလႆႈဝႆႈလူႇ ပူႇၸေႃႇၵၼ်ႇ တေႃႇၽြႃးပဵၼ်ၸဝ်ႈ ၽြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈ တီႈၶႃႈၼေႃႈ လွင်ႈဢၼ်ၵုသူဝ်ႇတၢင်းလီ တီႈၼႆႈ ႁႂ်ႈလႆႈၶႃႈၸႂ်ႁူႉႁၼ် ယုမ်ႇၼမ် ပဵၼ်လူႉၶၢၼ်ၸႂ်သေလႄႈ ႁႂ်ႈလႆႈၸဵဝ်းဢွၵ်ႇၸဵဝ်းထိုင် ၼိပ်ႉပၢၼ်ႇ ၵတ်းၵတ်းယဵၼ်ယဵၼ် တီႈဢမ်ႇပဵၼ် ဢမ်ႇလူႉ ဢမ်ႇတၢႆၼၼ်ႉ ၶၢၼ်ၶၢၼ်ၽႂ်ၽႂ် သေၵမ်းလူၺ်ႈတီႈၶႃႈၼေႃႈ။ ႁွၼ်တု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗဗုဒ္ဓါနုဘၢဝေန သဒါ သုခီ ၽဝန္တု တေ။ ႁွၼ်တု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗဓမ္မာနုဘၢဝေန သဒါ သုခီ ၽဝန္တု တေ။ ႁွၼ်တု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗသင်္ဃာနုဘၢဝေန သဒါ သုခီ ၽဝန္တု တေ။ သဗ္ဗီတိယော ဝိဝဇ္ဇန္တု သောၵေႃး ရောၵေႃး ဝိနဿတု မႃႇ တေ ၽဝတ်ႉဝန္တရာယႃး သုၶီ တီၶႃယုၵေႃး ၽဝ။ ဢၽိဝႃႇတနသီလိဿ နိစ္စံ ဝုဍ္ဎာပၸႃယိၼေႃး ၸတ်ႉတႃရော ထမ်ႇမႃႇ ဝဍ္ဎန္တိ ဢႃႇယု ဝၼ်ႇၼေႃး သုၶင် ၽလင်။ သႃႇထု သႃႇထု သႃႇထု။ ဢဝ် ပေႃးၵၼ်ၶဝ်ႈႁွင်ႈၼၼ်ႉၵေႃႈ လူင်းၵႂႃႇၵွၼ်ႇၼေႃႈ။ တိုၵ်ႉမီးၶၢဝ်းယၢမ်း လိူဝ် 10 မူင်းဝႆႉ ၵႂႃႇမွၵ်ႈ 10 ၼႃးထီး ဢႃႇယုၶုၼ်းဢိၵ်ႇၶိုၼ်း ၵမ်းၶဝ်ႈမႃး ႁပ်ႉသိၼ်တႅၼ်း။ လီၼေႃႈ ၾူၼ်ၵေႃႈမႃး လႅတ်ႇၵေႃႈမႆႈ ႁဝ်းၵေႃႈ ၶိုၼ်းႁဵတ်းၵၢၼ် ႁႆႈၵၢၼ်သူၼ်ဝႆႉလႄႈ ၶႅမ်ႉ ၵူၺ်းၵႃႈ ႁဝ်းသမ်ႉႁဵတ်းၵၢၼ် ၶႅမ်ႉလိူဝ်ၼၼ်ႉ ႁဵတ်းၵၢၼ်တြႃး မႃးၵၢၼ်မႃးၵျွင်း ၵေႃႈလႆႈတၢၵ်ႇလႅတ်ႇတၢၵ်ႇၾူၼ်။ ပီၼႆႉ ၼႆဝႃႈ ၵေႃႈလႆႈမီးၶုၵ်းလုမ်းလႃး ႁွင်ႈၼမ်ႉႁွင်ႈသူမ်ႈၼၼ်ႉၼေႃႈ။ ၵေႃႈၶႅၼ်းဢိတ်းၼိုင်ႈ ၸၢင်ႈဢႃႇယုဢသၢၵ်ႈယႂ်ႇၵေႃႈ တႃႇတေ ဢႃႇယု ႁၢဝ်တႄႉ ႁူႉလႆႈၵႂႃႇ ၶွၼ်ႈတူၺ်းၼႃႇ တၵ်းသမႃးမႃးသႂ်ႇပၼ်ၸွင်ႇၶႅင်ႁႅင်း ယႃႇပေၼၢဝ်ႁႅင်းၼႃႇ ၽႅဝ်ၵေႃႈ မၼ်းဢွၼ်ႁႅင်းၵေႃႈ ၼေႃႈ ႁၢဝ်ၵေႃႈသႂ်ႇလၢႆႁွင်ႈယူႇ ၵေႃႈၵႃႈဝႃႈ ႁဝ်းလႆႈမီးၵုမ်း ၵေႃႈႁႂ်ႈမၼ်းပေႃးမီးၸေး ပဵၼ်ၶႂၢမ်းရိရိူမ်ႈၶွင် ပီႈၼွင်ႉ တၢင်းၸင်ႇဝတ်ႇၶျူၼ်းပူႇရီႇၶဝ် ႁႂ်ႈ ၸွႆႈ တွၼ်ႈတႃႇ ႁဝ်း ႁဝ်းၵေႃႈလႆႈၶဝ်ႈႁွင်ႈၼမ်ႉႁွင်ႈသူမ်ႈ ၼႆႉ ငၢႆႈငၢႆႈလူမ်လူမ် ပီႈၼွင်ႉၸင်ႇဝတ်ႇၶျူၼ်းပူႇရီႇၵေႃႈမႃး ၵေႃႈ မႃးၸွႆႈပိၵ်ႉပၼ်မုင်ႉလူတ်ႉ ၽၵ်းတူ ၼႃႈတၢင်း သႃလႃၼမ်ႉတူၵ်း ၵေႃႈ ယဝ်ႉၵႂႃႇ သမ်ႉမႃးၶဝ်ႈႁွင်ႈၼမ်ႉႁွင်ႈသူမ်ႈ ၵူၼ်းထဝ်ႈၵူၼ်းၵႄႇ ၵေႃႈၼၼ်ႉလႄႈ ဝႃႈႁႂ်ႈမီးၸၵ်းၶူၵ်ႉ ပဵၼ်ၸၵ်းၶူၵ်ႉၼႃႇ ၵူၼ်းထဝ်ႈၵူၼ်းၵႄႇ ၵူၼ်းဢႃႇယုဢသၢၵ်ႈယႂ်ႇ ၵေႃႈတေၶဝ်ႈငၢႆႈပႆလူင်း ၼႃႇ ပေႃးပဵၼ် ၸၢၼ်ၸၵ်းၶူၵ်ႉ ၸဝ်ႈပဵၼ်ၼၼ်ႉ တီႈၼင်ႈယွင်ႈ ယွင်ႈၵွင်ႈယွင်ႈ ဢဝ်ၼၼ်ႉၵေႃႈ တေ ယၢပ်ႇဢိတ်းၼိုင်ႈ ၵေႃႈၼၼ်ႉလႄႈ ၸင်ႇလႆႈမီးၵုမ်းလုမ်းလႃး ပီၼႆႉ ပေႃးဝႃႈၵေႃႈ ဢွၵ်ႇဝႃႈဢွၵ်ႇၵမ် သမ်ႉပီၼႆႉ ၵေႃႈႁႂ်ႈၽြႃးလူင်မိူင်းၼေႃႈ ၵေႃႈပဵၼ်ဢုပ်ႇၵၼ် ပွၵ်ႈၵၼ်တၢင်း တႄႉၵေႃႈ တေဢဝ် တၢင်းၵျွင်းဝဵင်းဢိတ်း မႃးၵျွင်းဝဵင်းလူင် ၵေႃႈၼၼ်ႉလႄႈ ၵျွင်းၽြႃး ၵျွင်းၶဵင်ႇတၢင်ႇ လႆႈၵႂႃႇၸၢင်ႈပႆႁဵတ်း တၢင်းဝၢၼ်ႈႁဝ်းၵေႃႈ မီးတင်းသမ်ႉမႃး ၵေႃႈလႆႈၸၢင်ႈ လႆႈတၢင်ႇၵႂႃႇၸူးပိူၼ်ႈ ႁဵတ်း ပိူၼ်ႈႁဵတ်းပုၼ်ႈ ၼႆႉယွၼ်းလူၺ်ႈ ဢဝ်မိူဝ်းတူၺ်းဢၼ်ၼႆႉ။ ဢေႃႈ ပီၵဝ်ႇယဝ်ႉ။ ပီၵၢင်ၵလႃး။ ပီလႂ်ပီ ဢေႃႈ ပဵၼ်လုၵ်ႈဢွၼ်ႇၼၼ်ႉၼႃႇ ပဵၼ်လုၵ်ႈဢွၼ်ႇ ယၢမ်ႈပဵၼ်တပႄး ႁဵတ်းယူႇတၢင်းပုၼ်ႉ တၢင်းၵဵင်းႁၢႆး။ ၵလႃးမူတ်းႁႃႉ ၶႃႈတိုၵ်ႉတၢင်းဢုပ်ႇၶႃႈလူး။ ဢေႃႈ။